မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မႃးတူၺ်း မၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ပေႃးဝႃႈၶႂ်ႈတူၺ်း ၶႂ်ႈထၢမ် ၵေႃႈထၢမ်တူၺ်းလႆႈၶႃႈ။ မိူၼ်ၼင်ႇဝႃႈ မၢႆၸၢၵ်ႈလၢတ်ႈၸဝ်ႈၵဝ်ႇ ဢၼ်ၸႂ်ႉယူႇၼႆႉ ၸွင်ႇမၼ်းလီႁိုဝ်ၼႆၼေႃႈ။ မၢႆၸၢၵ်ႈလၢတ်ႈၸဝ်ႈၵဝ်ႇ ဢၼ်ၸႂ်ႉယူႇၼႆႉ ၸွင်ႇမၼ်းလီႁိုဝ်၊ ၸွင်ႇမၼ်းမီးငိုၼ်း၊ ၸွင်ႇမၼ်းလွတ်ႈၽေး၊ ၸွင်ႇမီးတၢင်းႁၵ်ႉၼႃႇ ၵူႈမဵဝ်းမဵဝ်း တွင်ႈထၢမ်လႆႈၶႃႈဢေႃႈ၊ ထၢမ်လႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးၶႃႈ ႁူဝ်မၢၼ် ႁူဝ်မၢၼ်မႃးၶႃႈ။ ၵေႃႉထီႉၼိုင်ႈၼႃႇ ၵေႃႉထီႉၼိုင်ႈ 099 ၼႃႇ ဢဝ်လူဝ်ႇ မၼ်းၶိုၼ်ႈဝႆးၼႃႇၶႃႈ။ 099-292-8997။ ဢဝ်လူဝ်ႇ ၵေႃႉထီႉၼိုင်ႈ ၵေႃႉထီႉၼိုင်ႈ ၵေႃႉထီႉၼိုင်ႈၼႆႉ ၶႅမ်ႉဝႃႈၶႅမ်ႉ ၶႅမ်ႉတႄႉတႄႉ လီတႄႉတႄႉၼႃႇ ၶႅမ်ႉတႄႉတႄႉ လီတႄႉတႄႉ ၶႅမ်ႉၵေႃႈၶႅမ်ႉ လီၵေႃႈလီ။ ဢၼ်ၼႆႉတႄႉသမ်ႉ ပေႃးလီၶွႆဢဝ်ၼႆႉၼႃႇ လုင်းသလႃႇ ပေႃးၶွႆဢဝ်ၼႆႉ ၶႅမ်ႉၵေႃႈၶႅမ်ႉ လီၵေႃႈလီၼႃႇ မၼ်းမီးတီႈၼႆႈသေဢိတ်းၶႃႈ။ ပိူၼ်ႈႁွင်ႉဝႃႈ ဝိူဝ်းႁူင် ဝိူဝ်းၼူၵ်ႉႁၢင်ႇသႃႇ ၵႂၢမ်းတႆးၵေႃႈဝႃႈ မၢႆၽူင်းၼူၵ်ႉႁၢင်ႇသႃႇ ၼူၵ်ႉႁၢင်ႇသႃႇ ၼူၵ်ႉယုင်းၼႃႇ ၼူၵ်ႉၵိင်ႇၵလႃႇၼႃႇ။ မႃးထႅင်ႈၵေႃႉၶႃႈ ယွၼ်းတူၺ်းထႅင်ႈၵေႃႉၵွၼ်ႇ။ 089-658-8789။ ဢလူဝ်ႇလူဝ်ႇ ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ သွင်ၵေႃႉ ၶႅမ်ႉတႄႉတႄႉ သွင်ၵေႃႉၼႆႉလႄႈ ဢၼ်ၼႆႉပဵၼ်သထေးတႄႉၶႃႈ။ ပဵၼ်သထေး ၶူးႁဝ်းသွၼ်ဝႃႈ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၼႃႇ၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး။ ပေႃးဝႃႈ ၽႂ်ၸႂ်ႉမၢႆၽူင်း 8789 ၼႆႉ ပဵၼ်သထေးၶႃႈ။ ၼႃႇ 8789 ၼႆႉ ပဵၼ်သထေးၶႃႈ။ ပိူၼ်ႈဝႃႈၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ 8789 ဢလူဝ်ႇ ၶႅမ်ႉဝႃႈၶႅမ်ႉဢႃႈ၊ လီၵူႈမဵဝ်းၶႃႈ၊ လီတႄႉတႄႉၶႃႈ။ ၼႆႉ လုင်းသလႃႇ ပေႃးၶွႆဢဝ်ၼႃႇ ၼႃႇ 8789 ၼႆႉလႄႈ ၶႅမ်ႉတင်းသွင်ၵေႃႉၶႃႈၼႃႇ၊ ၶႅမ်ႉတင်းသွင်ၵေႃႉ။ မိူဝ်ႈၵႆႈပဵၼ် 289 ၵေႃႈၼႆႉ 789 ၼေႃႈ။ မႃးတူၺ်းၵေႃႉထီႉသၢမ်ၶႃႈ။ ၵေႃႉထီႉသၢမ်ၼႆႉၵေႃႈ ၶႅမ်ႉၶႃႈ။ ၵေႃႉထီႉသၢမ်ၼႆႉ 086-975-8714 ၼႃႇ။ ၼႆႉၵေႃႈ ၶႅမ်ႉၶႃႈ။ ပေႃးဝႃႈ 6996 ၼႆႉ မီးငိုၼ်းလီဝႃႈ၊ 7997 ၼႆႉ ငၢႆႈၵူႈမဵဝ်းၼႃႇ။ ၵၢၼ်ၵႃႉၵၢၼ်ၶၢႆၼႆႉ ပွင်ႇလႆႈတေဢွင်ႇၵေႃႈ ဢွင်ႇတႄႉတႄႉၼႃႇ။ 75 ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ။ 58 ပဵၼ်ၵူၼ်းႁူဝ်ဝႆး ဢွၵ်းဢေႃဝႆး ပၢႆးဝူၼ်ႉလႅတ်း။ 87 ပဵၼ်သထေးၼႃႇ မီးဢမ်းၼၢတ်ႈ မီးပႃႇရမီႇၼႃႇ။ 71 ႁဵတ်းသင်ၵေႃႈ ၶႅမ်ႉၵူႈမဵဝ်း၊ ႁဵတ်းသင်ၵေႃႈ ပဵၼ်ၵူႈမဵဝ်း၊ ႁဵတ်းသင်ၵေႃႈ ၵျႃႉၵူႈမဵဝ်း။ 71 ၼႆႉ မိူင်းသိင်ႇၵပူဝ်ႇၼႃႇ၊ မိူင်းသိင်ႇၵပူဝ်ႇ၊ မိူင်းၵျႃႇပၢၼ်ႇၼႃႇ၊ မိူင်းၵျႃႇပၢၼ်ႇ။ သွင်မိူင်းၼႆႉ ပေႃးၽႂ်မီး 7117 ၼႆႉ ပွင်ႇဝႃႈ ၵျႃႉလႄႈပိူၼ်ႈဢႃႈၼႃႇ။ 71 ၵေႃႈၵျႃႉ၊ 17 ၵေႃႈၵျႃႉၼႃႇ။ ၵေႃႈ ၶႅမ်ႉဢႃႈၶႃႈ ဢၼ်မႃးထၢမ်ၼႆႉၼႃႇ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်သထေးဢႃႈၼေႃႈ။ ၵေႃႉထီႉသီႇၶႃႈ ၵေႃႉထီႉသီႇ ၵေႃႉထီႉသီႇၼႆႉ တေလႆႈလႅၵ်ႈၼႃႇ ၵေႃႉထီႉသီႇၼႆႉ တေလႆႈလႅၵ်ႈ လႅၵ်ႈသင်ၶႃႈလႃႇ လႅၵ်ႈမၢႆၸၢၵ်ႈလၢတ်ႈၸဝ်ႈၵဝ်ႇၼႆႉၼႃႇ။ ၸိုဝ်ႈႁွင်ႉဝႃႈ မိူင်းၼေႃႈ မိူင်း မႆႈမီးၼၢမ်းသၵုၼ် မီးၶႃႈ။ ပေႃႈထဝ်ႈႁဝ်းၼၼ်ႉၼႃႇ ၼၢမ်းသၵုၼ်ၵေႃႈ ပေႃႈထဝ်ႈႁဝ်း ပူႇႁဝ်း ပေႃႈႁဝ်း ၸိူဝ်းၼႆႉပဵၼ်ၼၢမ်းသၵုၼ်းၵေႃႈ ၼႃႇ။ ႁဝ်းၶႃႈတူၺ်းမၢႆၽူင်းၵွၼ်ႇ 080 859 8247 ၼႃႇ။ ဢၼ်တီႈလုင်းသြႃႇဝႃႈႁႂ်ႈပိၼ်ႇၼႆႉ ပေႃးဝႃႈ သုၼ်မီးသွင်တူဝ် မၢႆၽူင်းဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၼႃႇ။ တူၺ်းထႅင်ႈၵေႃႉၶႃႈ 099 152 9866 ဢၼ်ၼႆႉၵေႃႈ ၶႅမ်ႉၵႄႇၼႃႇ 915 159 195 ၼႆႉ ပိူၼ်ႈႁွင်ႉဝႃႈ ပႃႇရမီႇၼႃႇ၊ မီးပႃႇရမီႇ ပဵၼ်ၵူၼ်းမီးပႃႇရမီႇ။ ဢၼ်ၼႆႉၵေႃႈ ၶႅမ်ႉၶႃႈ 099 152 9866 ၶႅမ်ႉၶႃႈ။ ႁဝ်းၶႃႈတူၺ်းထႅင်ႈၵေႃႉၼေႃႈ 062 836 4389 8338 ၼႆႉ 8338 ၼႆႉ ၵႆႉၽိတ်းသိၼ် ၶေႃႈထီႉသၢမ် သိၼ်ၶေႃႈထီႉသၢမ် တၢင်ႇႁူႉၼႆႉ ပႃႇၼႃႇတိပၢတ်ႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇ ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ ၵႃႇမေႇသု ဢမ်ႇၼွၼ်းၸွမ်းၽူဝ်ပိူၼ်ႈ ဢမ်ႇၼွၼ်းၸွမ်းမေးပိူၼ်ႈ ၼၼ်ႉၼႃႇ။ ပေႃးၽႂ်မီး 3883 ၼႆႉ လႆႈသတိၼႃႇ လႆႈသတိတႄႉတႄႉ။ ပေႃးဢမ်ႇသတိ မၼ်းပဵၼ်သင်လႃႇၼႃႇ ၼွၼ်းၸွမ်းမေးပိူၼ်ႈ ပေႃးပဵၼ်မႄႈယိင်းၵေႃႈ ၼွၼ်းၸွမ်းၽူဝ်ပိူၼ်ႈ ၼၼ်ႉၼႃႇ 3883 ၸွင်ႇၵျိူၵ်ႈၶႃႈ။ ပေႃးၵျိူၵ်ႈၵေႃႈ ၸႂ်ႉလႆႈၶႃႈၼေႃႈ ၼႃႇ ပေႃးၵျိူၵ်ႈၵေႃႈ ၸႂ်ႉလႆႈၶႃႈ။ ပေႃးထၢမ်ဝႃႈ ၸွင်ႇမၼ်းမီးငိုၼ်းၼႃႇ ပိူၼ်ႈဝႃႈတႄႉ တိုတ်ႉႁူဝ်လုတ်ႈႁၢင်ၼႃႇ တိုတ်ႉႁူဝ်လုတ်ႈႁၢင် ၸွင်ႇလီၼႄႇ။ လီၶႃႈ ၸႂ်ႉလႆႈၶႃႈၼႃႇ။ ပေႃးႁဝ်းၵျိူၵ်ႈတိုၼ်းလီ ပေႃးႁဝ်းၵျိူၵ်ႈတိုၼ်းလီ။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ မီးပဵၼ်ၵူႈပဵၼ်ၵူႈ ဢၼ်လုင်းသြႃႇၵႆႉလၢတ်ႈၼႆႉ ပိူၼ်ႈပၼ်ၸႂ်ႉ 1221 တၢင်းႁၵ်ႉဢမ်ႇလီၼႃႇ၊ 2772 ၽၢၼ်ငိုၼ်း၊ 3773 ၺႃးၵႃးၽႃႇလူတ်ႉၽႃႇ ၺႃးၾႆးမႆႈ ၺႃးတၢင်းမႆႈ ပိူၼ်ႈၸင်း၊ 1881 ၺႃးပႅတ်ႉၺႃးလႅၼ်ၼႃႇ ၺႃးပႅတ်ႉၺႃးလႅၼ် ပိူၼ်ႈႁၵ်ႉႁဝ်း ပိူၼ်ႈသိုဝ်ႉယူႇတေႃႇႁဝ်း။ 6776 မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ၸႃႉၵႃႈၸိူဝ်းၼႆႉ 6776 ၼၼ်ႉၼႃႇ တီႈပိူၼ်ႈၵူဝ်ၼႃႇ။ ၸိူဝ်းၼႆႉတႄႉလႆႈၶႃႈၼႃႇ ၸႂ်ႉလႆႈ။ တူၺ်းထႅင်ႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းထၢမ်ၶႃႈၼႃႇ ယွၼ်းထၢမ်ၶႃႈၼႃႇ။ 063 686 8903 ၼႃႇ။ ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ ႁႅင်းလႄႈ ဢဝ်ပႅတ်ႈၼႆႉ မၼ်းမီး 03 0330 ၼႆႉ ယေႃးၵႃႇ ပဵၼ်ယေႃးၵႃႇၶႃႈ။ ပေႃးပဵၼ်ယေႃးၵႃႇၼႆႉ ယႃႇယၢပ်ႇၶႃႈ 03 ၼႃႇ ၼႃႇ။ ပေႃးပဵၼ်ယေႃးၵႃႇ ယႃႇယၢပ်ႇ တၢင်းပဵၼ်ယေႃးၵႃႇၼႃႇ ယေႃးၵႃႇၼမ်ၶႃႈ 03 06 01 02 08 ၼႆႉ ယေႃးၵႃႇၼမ်ၼႃႇၼေႃႈ။ 07 ၸိူဝ်းၼႆႉၼႃႇ။ ႁဝ်းၶႃႈတူၺ်းထႅင်ႈၵေႃႉၵွၼ်ႇ။ 063 127 9448 ၼႃႇ။ ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ ဢၼ်ၼႆႉဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉ။ ပေႃးဝႃႈမၼ်းမီး 1221 ၼႃႇ 1221 ၼႆႉ ပိူၼ်ႈႁၵ်ႉ 2772 မၼ်းမီးငိုၼ်း 3773 ၸႂ်ႈ 3113 ၼႆႉၵေႃႈ တင်းၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်းၼႃႇ။ ႁဝ်းၶႃႈတူၺ်းထႅင်ႈၵေႃႉၼေႃႈ။ 094 779 5387 ၼႃႇ။ ၵေႃႈပေႃးမီး 87 ဢဵင်ၵေႃႈ ၵႅဝ်ႈၼႃႇ ဢဝ်ၸႂ်ႉလႆႈၶႃႈ။ 094 362 8699 ဢၼ်ၼႆႉလီၸႃႉၶႃႈ လီၸႃႉ လီတႄႉတႄႉၶႃႈၼႆႉ လီတႄႉတႄႉ လီတႄႉလီဝႃႈၶႃႈယဝ်ႉၼေႃႈ။ ထႅင်ႈ မၢႆၸၢၵ်ႈလၢတ်ႈ ၵေႃႉၼႆႉၸမ်ႉ လူဝ်ႇလႆႈပႅတ်ႇၶႃႈ။ မၢႆၸၢၵ်ႈလၢတ်ႈၵေႃႉၼႆႉ လူဝ်ႇလႆႈပႅတ်ႇၶႃႈ။ ယႃႇပေၸႂ်ႉၼႃႇ ယႃႇပေပၼ်ပိူၼ်ႈ ယႃႇပေပၼ်ပိူၼ်ႈ ဢဝ်ပႅတ်ႇႁႂ်ႈလႃႈ ယႃႇပေၸႂ်ႉ မၼ်းလီၶႃႈၼႃႇ။ ဢၼ်တီႈလုင်းသြႃႇဝႃႈ လူဝ်ႇလႆႈပႅတ်ႈၼႆႉ ပဵၼ်ၸိူင်ႉႁိုဝ်ဝႆႉ ထွမ်ႇတူၺ်းၼေႃႈ။ 094 378 6716 ၼႃႇ။ ႁဵတ်းသင်လႆႈၸႂ်ႉပႅတ်ႇ ပေႃးဝႃႈမၼ်းမီး 3773 ၼႃႇ။ 3773 ၼႆႉ ၸၢင်ႈၺႃးၽေးၼမ်ၼႃႇ။ ၽေးၼႆႉ ပေႃးပဵၼ်မႃးၼႆႉ ယႃႇယၢပ်ႇၵမ်းလဵဝ်။ ၽေးလူတ်ႉၵႃးၽႃႇ ၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ၽေးပိူၼ်ႈဢမ်ႇႁၵ်ႉ ပိူၼ်ႈၼႃႇလူဝ်ႇ ပိူၼ်ႈၵျိူၵ်ႈ လႄႈၵေႃႈ 6776 ၼႆႉသမ်ႉ မူၺ်ႉလူင်ဝႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉၼႃႇ ဢမ်ႇတၼ်းၽၢတ်ႇၵၼ် ဢမ်ႇတၼ်းပႅတ်ႈၵၼ် ၽၢတ်ႇၵၼ်ပႅတ်ႈၵၼ် ၸႃႉၶႃႈၸိူဝ်းၼႆႉ။ 37 ၵေႃႈလီၵူဝ် 67 ၵေႃႈလီၵူဝ်။ ပေႃးၸိူင်ႉၼၼ်ၵေႃႈ လုင်းသြႃႇၵေႃႈဝႃႈ ယွၼ်းမဵတ်ႉတႃႇ ႁႂ်ႈသူၸဝ်ႈဢဝ်ပႅတ်ႈႁႂ်ႈၼႃႇ ယႃႇပေသိူဝ်းလၢႆ ၵူၼ်းႁူႉၸၵ်းၵေႃႈ ယႃႇပေသိူဝ်းလၢႆၼႃႇ ယႃႇပေသိူဝ်းလၢႆ ၵူၼ်းႁူႉၸၵ်း ယႃႇပေသိူဝ်းလၢႆ ငိုၼ်းမီးၼႂ်းမၼ်း ယႃႇပေသိူဝ်းလၢႆၸိုဝ်ႈပိူၼ်ႈ။ ပေႃးႁဝ်းသိူဝ်းလၢႆၸိုဝ်ႈပိူၼ်ႈၼႆ ၵမ်းၸီးဝိတ်ႉႁဝ်းၼႃႇ ဢသၢၵ်ႈႁဝ်းၼႃႇ ဢသၢၵ်ႈႁဝ်းၼႆႉ ပေႃးတၢႆၵႂႃႇၼႆ မၼ်းဢဝ်ၶိုၼ်းဢမ်ႇလႆႈၼႃႇ ဢဝ်ၶိုၼ်းဢမ်ႇလႆႈ ပေႃးတၢႆဢဝ်ၶိုၼ်းဢမ်ႇလႆႈ။ မၢႆၽူင်းၼႆႉ ႁဝ်းပေႃးမၼ်းလီၼႆ ႁဝ်းပႅတ်ႈႁႂ်ႈႁႃသိုဝ်ႉမႂ်ႇၵေႃႈလႆႈၼႃႇ။ ပီႈၼွင်ႉႁဝ်း တႆးၵေႃႉႁဝ်းၼႃႇ ပေႃးႁဝ်းပိၼ်ႇ ပေႃးႁဝ်းလႅၵ်ႈ ပေႃးပိူၼ်ႈၵပ်းသိုပ်ႇႁဝ်းဢမ်ႇလႆႈၵေႃႈ ပေႃးထႅင်ႈ 5 ဝၼ်း ထႅင်ႈ 6 ဝၼ်း 7 ဝၼ်း ပိူၼ်ႈၵေႃႈႁူႉဢႃႇ ပိူၼ်ႈၵေႃႈၵပ်းသိုပ်ႇလႆႈၶိုၼ်းဢႃႇၼႃႇ။ ပေႃးဝႃႈႁဝ်းလႅၵ်ႈမၢႆၽူင်းၼႃႇ မၼ်းၸဵဝ်းႁၼ်ၵၼ်ၶိုၼ်းဢႃႇ မၼ်းၶိုၼ်းၺႃးၵၼ်ၶိုၼ်းဢႃႇ။ ပေႃးႁဝ်းဝႆႉၸပ်းတူဝ်ႁဝ်းၼႆ ပေႃးႁဝ်းတၢႆၵႂႃႇၼႆ မၼ်းဢဝ်ၶိုၼ်းဢမ်ႇလႆႈၶႃႈၼႃႇ။ ၵၢၼ်တီႈဝႃႈတၢႆၵႂႃႇ သုမ်းၵႂႃႇ ပဵၼ်ၵႂႃႇၼႆ မၼ်းဢဝ်ၶိုၼ်းဢမ်ႇလႆႈ။ မိူဝ်ႈႁဝ်းဢမ်ႇပႆႇတၢႆၼႆ ႁဝ်းလူဝ်ႇမေႃလုမ်းလႃးတူဝ်ႁဝ်း ႁဝ်းလူဝ်ႇမီးတၢင်းႁူႉ ၵိၼ်ဢီႈသင်ႁႂ်ႈမႅၼ်ႈ ၵိၼ်ဢီႈသင်ႁႂ်ႈလီ တေၵိၼ်ၵေႃႈႁႂ်ႈႁူႉ တေၼွၼ်းၵေႃႈႁႂ်ႈႁူႉ တေၵႂႃႇၵေႃႈႁႂ်ႈႁူႉ တေႁဵတ်းၵေႃႈႁႂ်ႈႁူႉ။ ႁူႉၼႆႉ ပိူၼ်ႈႁွင်ႉဝႃႈ သတိၼႃႇ သတိ မီးသတိၼႃႇ သတိပိင်ႇၺႃႇ။ ယႃႇပေယူႇမဝ်းမၢင် ယႃႇပေယူႇမဝ်းမၢင် ယႃႇပေယူႇၸရိူဝ်ႈၸရႃႇၼႃႇ။ လူဝ်ႇမေႃႁၵ်ႉတူဝ်ႁၵ်ႉၸႂ် လူဝ်ႇမေႃႁၵ်ႉၽဝၸၢတ်ႈပၢၼ်ၸဝ်ႈၵဝ်ႇ။ ၼင်ႇႁိုဝ်ၸဝ်ႈၵဝ်ႇတေပဵၼ်ၵူၼ်းမီးငိုၼ်းမီးၶမ်း ၼင်ႇႁိုဝ်ၸဝ်ႈၵဝ်ႇတေပဵၼ်ၵူၼ်းမၢၵ်ႈၵူၼ်းမီး ၼင်ႇႁိုဝ်ၸဝ်ႈၵဝ်ႇတေယူႇလီၵိၼ်ဝၢၼ် ၼင်ႇႁိုဝ်ၸဝ်ႈၵဝ်ႇတေလွတ်ႈၽေး ၼင်ႇႁိုဝ်ၸဝ်ႈၵဝ်ႇတေမီးပိင်ႇၺႃႇ တူဝ်ႁဝ်းၼႆႉ လူဝ်ႇမီးသတိတႃႇသေႇ ႁဵၼ်းႁူႉတႃႇသေႇ ႁႃတၢင်းႁူႉတႃႇသေႇ။ ၵိၼ်ဢီႈသင်ႁႂ်ႈပဵၼ်ႁႅင်းၵေႃႈ လိူၵ်ႈၵိၼ်ၼႃႇ တၢင်းၵိၼ်ၵေႃႈ လူဝ်ႇလိူၵ်ႈၵိၼ်။ လွင်ႈၼုင်ႈ လွင်ႈဝႆ လွင်ႈၸႂ်ႉတိုဝ်း ဢၼ်လႂ်လွတ်ႈၽေးၵေႃႈ ႁဵတ်းဢၼ်ၼၼ်ႉၼႃႇ။ ပေႃးဢမ်ႇလွတ်ႈၽေးၵေႃႈ ယႃႇပေႁဵတ်း။ တူဝ်ႁဝ်းၼႆႉ လူဝ်ႇမီးတၢင်းႁူႉ။ ၵွၵ်းႁူဝ်ႁဝ်းၼႆႉ ပိင်ႇၺႃႇ သတိပိင်ႇၺႃႇ လူဝ်ႇမီးတႃႇသေႇ၊ ၺၢၼ်ႇပိင်ႇၺႃႇ လူဝ်ႇမီးတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁႃတၢင်းႁူႉ လူဝ်ႇလဵပ်ႈႁဵၼ်းတၢင်းႁူႉ။ ပေႃးဝႃႈလီၵေႃႈ သူၸဝ်ႈၸႂ်ႉၵႂႃႇၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ လူဝ်ႇမေႃႁၵ်ႉတူဝ်ႁၵ်ႉၸႂ်ၼႃႇ။ တၢင်းၵိၼ်ၵေႃႈလိူင်ႇၼႃႇ၊ တၢင်းၵိၼ်ၵေႃႈမီးၸေး။ ပေႃးႁဝ်းၵိၼ်ၵူႈမဵဝ်းၼႆႉ မၢင်မဵဝ်းၵေႃႈ မၼ်းလီၼႃႇ၊ ပိူၼ်ႈႁဵတ်းမႃးၼႆႉ မၼ်းလီ။ လွင်ႈၸႂ်ႉတိုဝ်းၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းၸႂ်ႉၼႆႉ ႁဝ်းလူဝ်ႇလႆႈႁူႉဢထိပ်ႉပႄႇမၼ်းၼႃႇ။ ပေႃးလီၵေႃႈၸႂ်ႉ၊ ပေႃးမၼ်းလီၵေႃႈ ယႃႇပေၸႂ်ႉၼႃႇ။ တၢင်းလၢတ်ႈတၢင်းႁဵတ်းၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းလႃႈလီလၢတ်ႈ လႃႈလီႁဵတ်းၼႆႉ မၼ်းဢမ်ႇလႆႈၶႃႈ၊ မၼ်းမီးဝူတ်ႉဢပျတ်ႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇဝူၼ်ႉလီလီ ၸဵၼ်းၸႃးလီလီ ဝူၼ်ႉႁႂ်ႈလွပ်ႈၶွပ်ႇမၼ်းၼႃႇ၊ ဝူၼ်ႉႁႂ်ႈႁွပ်ႈႁွပ်ႈ ဝူၼ်ႉၸွတ်ႇၸွတ်ႇ ဝူၼ်ႉၸေးၸေး ဝူၼ်ႉယၢဝ်းယၢဝ်းၼႃႇ။ တေႁဵတ်းသင်ၼႆၵေႃႈ လူဝ်ႇဝူၼ်ႉ လူဝ်ႇၸဵၼ်းၸႃး လူဝ်ႇၸႂ်ႉၺၢၼ်ႇပိင်ႇၺႃႇၼႃႇ။ ဢၼ်ၼႆႉ လုင်းသြႃႇဝႃႈ မၼ်းလီၶႃႈ၊ 37 ၵေႃႈဢမ်ႇလီ၊ 67 ၵေႃႈဢမ်ႇလီၼႃႇ။ သူၸဝ်ႈလူဝ်ႇပႅတ်ႈႁႄႉ။ ပေႃးဢမ်ႇပႅတ်ႈၼႆၼႃႇ ၵူၼ်းမိူင်းပၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ လုင်းမွင်ႇ မႃးႁဵတ်းၵၢၼ်မိူင်းထႆးၼႆႉ ႁဵတ်းလၵ်ႉသမႃး လဵင်ႉလုၵ်ႈသၢမ်ၵေႃႉ မီးမေးႁေ မီးလုၵ်ႈႁေ မၼ်းၵေႃႈႁဵတ်းၵၢၼ် ႁဵတ်းလၵ်ႉသမႃး ႁဵတ်းႁိူၼ်းပၼ်ပိူၼ်ႈ ယဝ်ႉၼမ်မၼ်းၼမ်ဢႃႈ။ မၼ်းၵေႃႈပဵၼ်ၵူၼ်းမၢၵ်ႈၵူၼ်းမီးဢႃႈ ႁိူၼ်းၵေႃႈသိုဝ်ႉ သူၼ်ၵေႃႈသိုဝ်ႉ ၵႃးၵေႃႈသိုဝ်ႉ။ ၵမ်းၼႆႉ မၼ်းၵေႃႈပဵၼ်ယေႃးၵႃႇ ပဵၼ်ၵိၼ်ႇသႃႇ တၼ်းလႆႈယူႇ 2 လိူၼ် 3 လိူၼ် မၼ်းၵေႃႈတၢႆဢႃႈ။ တေႃႈလဵဝ်ၼႆႉ တၢႆဢႃႈၼႃႇ တၢႆဢႃႈ။ ၼၼ်ႉၼႃႇ မၢႆၽူင်းမၼ်းဢမ်ႇလီၼႃႇ။ လုင်းသြႃႇဝႃႈ လႅၵ်ႈႁႂ်ႈၼႃႇ မၢႆၽူင်းၼႆႉ မၼ်းဢမ်ႇလီ မၢႆၽူင်းၼႆႉ လႅၵ်ႈႁႂ်ႈၼႃႇ ၼႆ မၼ်းဢမ်ႇထွမ်ႇ။ မၼ်းဝႃႈ ၶႃႈၼႆႉ မၢႆၽူင်းၶႃႈၼႆႉ ၶႃႈပေႃးလႆႈၵႃး ၶႃႈပေႃးလႆႈႁိူၼ်း ၶႃႈပေႃးလႆႈသူၼ် ၶႃႈပေႃးလႆႈသိုဝ်ႉႁိူၼ်းသိုဝ်ႉသူၼ်ဢေႃႈ ၶႃႈပေႃးလႆႈသိုဝ်ႉၵႃးဢေႃႈ ၶႃႈမၢၵ်ႈၶႃႈမီး ယွၼ်ႉမၢႆၽူင်းဢၼ်ၼႆႉလၢႆလၢႆ။ လုင်းသြႃႇၸႂ်ႉၶႃႈလႅၵ်ႈ ၶႃႈဢမ်ႇလႅၵ်ႈလူး။ မၼ်းလီၵေႃႈ ၶႃႈဢမ်ႇလႅၵ်ႈ၊ မၼ်းလီၵေႃႈ ၶႃႈဢမ်ႇလႅၵ်ႈ၊ ၶႃႈဢမ်ႇဢၢၼ်းယႃႉၼႃႇ။ ပေႃးပႅတ်ႈမေးတႄႉၶႃႈ တေပႅတ်ႈ ပေႃးပႅတ်ႈမၢႆၽူင်းတႄႉၶႃႈ ပႅတ်ႈ မၼ်းဝႃႈၸိူင်ႉၼၼ်။ ၵမ်းၼႆႉၼႆႉ မေးၵေႃႈႁႆႈ တေႃႈလဵဝ်ၼႆႉ မေးဝႃႈ လုင်းသြႃႇလၢတ်ႈဢေႃႈ မၼ်းထွမ်ႇၵႂၢမ်းလုင်းသြႃႇၼႃႇ ပိူၼ်ႈဝႃႈမၼ်းလီၼႆၼႃႇ မၼ်းၸႂ်ႉတိၵ်းတိၵ်းဢေႃႈ ပေႃးပဵၼ်ၵိၼ်ႇသႃႇမႃးၵေႃႈ ယႃၵေႃႈဢမ်ႇႁၢႆ တၢႆဢဝ်ၶႃႈဢေႃႈၼႆ တၢႆပႅတ်ႈဢႃႈၼႃႇ။ မၼ်းၸႂ်ႈပဵၼ်ၵူႈၵေႃႉ တႄႇဝႃႈ ပေႃးပဵၼ်မႃးၵေႃႈ ယႃဢမ်ႇလႆႈၶႃႈၼေႃႈ။ မိူဝ်ႈဢမ်ႇပႆႇပဵၼ်ၼႆႉ ႁႂ်ႈပႅတ်ႈႁႂ်ႈ ပေႃးဝႃႈမၼ်းလီၼႆၵေႃႈ ပႅတ်ႈႁႂ်ႈၼေႃႈ။ ပေႃးထွမ်ႇလုင်းသြႃႇဝႃႈ မၼ်းလီၶႃႈၼႆၵေႃႈ ပႅတ်ႈႁႂ်ႈၼႃႇ ၸႂ်ႉဢၼ်လီမၼ်းၼႃႇ။ လူဝ်ႇမေႃႁၵ်ႉတူဝ်ႁၵ်ႉၸႂ်ၶႃႈၼေႃႈ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ တၢင်းၵိၼ်ၵေႃႈၸေး လွင်ႈၸႂ်ႉတိုဝ်းၵေႃႈၸေးၼေႃႈ။ ယွၼ်းတူၺ်းထႅင်ႈၵေႃႉၼိုင်ႈၶႃႈ 082-411-4159။ ဢလူဝ်း ၼႆႉၶႅမ်ႉၵျႃႉၶႃႈၼႃႇ ၶႅမ်ႉၵျႃႉ။ ဢၼ်ၼႆႉလီတႄႉတႄႉၶႃႈ လီၵူႈမဵဝ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းတူၺ်းဢိတ်းၼိုင်ႈၶႃႈ။ လႆႈၶႃႈဢေႃႈ 061-532-5971။ ဢေႃႈ လီၶႃႈ လီၶႃႈ ၸႂ်ႉလႆႈၶႃႈ။ လီယဝ်ႉၶႃႈ လီတႄႉလီဝႃႈၶႃႈ လီၶႃႈ လီၵူႈမဵဝ်းၶႃႈ။ ပေႃးလုင်းသြႃႇဝႃႈလီၵေႃႈလီဢႃႈၼႃႇ ပေႃးလုင်းသြႃႇဝႃႈလီၵေႃႈလီဢႃႈ ပေႃးလုင်းသြႃႇဝႃႈဢမ်ႇလီၼႆၵေႃႈ မၼ်းလီၼႃႇ။ 094-635-9836။ ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼေႃႈ ၸႂ်ႉလႆႈ လီၶႃႈ။ 094-836-4345 ၼေႃႈ။ တၢၼ်ႇတၢၼ်ႇၼႃႇ တၢၼ်ႇတၢၼ်ႇမၼ်းၼႃႇၼေႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ 061-747-8261 ဢၼ်ၼႆႉလီၶႃႈ။ 088-259-5772 ၼႃႇ 7227 ၼႆႉ မၼ်းမီးငိုၼ်းၶႃႈ။ 088-259-5772 ၶႃႈ။ 27 ၼႆႉ မၼ်းမီးငိုၼ်းၶႃႈၼႃႇ မၼ်းမီးငိုၼ်းၶႃႈ 27 ၼႆႉၼႃႇ။ ပေႃးဝႃႈမီးငိုၼ်းၼႆၵေႃႈ ဢမ်ႇလူဝ်ႇၸႂ်ႉၼေႃႈ ၸႂ်ႉမီးငိုၼ်းလီၵႂႃႇၼေႃႈ မၼ်းၼၼ်ႉႁႃႉ ၼႃႇ ၸႂ်ႉလႆႈၶႃႈ ၶႂ်ႈၸႂ်ႉၵေႃႈၼေႃႈ ၵႆႉၵႃႈမၼ်းမီးငိုၼ်းၼႆႉၼႃႇ။ 063-686-6852 ဢၼ်ၼႆႉလီၶႃႈ ဢၼ်ၼႆႉမီးငိုၼ်းၼႃႇ လီတႄႉတႄႉၼႃႇ 6886 ၼႆႉမီးငိုၼ်းၼႃႇ ၼႃႇ။ 082-411-4159 ဢၼ်ၼႆႉလီၶႃႈ။ 099-483-902 ဢၼ်ၼႆႉဢမ်ႇလီၶႃႈ 02 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ဢၼ်လႂ်ၶႃႈ ဢၼ်လီ ဢၼ်လႂ်ၶႃႈ ဢၼ်လီ။ 099-231-5636 ၼႃႇ။ ဢၼ်လႂ်ၶႃႈ ဢၼ်လီၼႃႇ ဢၼ်လႂ်ၶႃႈ ဢၼ်လီၼႃႇ။ 31 ၼႆႉဢမ်ႇလီ 31 ၼႆႉဢမ်ႇလီ။ ထၢမ်ဢၼ်လႂ်ၼႆႉၼႃႇ။ ဢၼ်ၼႆႉထၢမ်ထႅင်ႈၵမ်း 088-595-772 ၼႃႇ 72 ၼႆႉမီးငိုၼ်းၶႃႈ 72 ၼႆႉမၼ်းမီးငိုၼ်းၼႃႇ မီးငိုၼ်း 72 ၼႆႉဢမ်ႇမီးငိုၼ်းၶႃႈ။ 094-292-2352 ဢၼ်ၼႆႉလီၶႃႈ လီၵူႈမဵဝ်း ဢၼ်ၼႆႉတႄႉလီတႄႉတႄႉ။ 099-370-5568 ၼႃႇ ဢၼ်ၼႆႉဢမ်ႇလီၶႃႈ 7007 ၼႆႉဢမ်ႇလီၶႃႈၼေႃႈ ဢဝ်ပႅတ်ႈႁႂ်ႈ 70 ၼႆႉဢမ်ႇလီ။ 094-624-7989 လီၶႃႈ ဢၼ်ၼႆႉလီ။ မႂ်ႇသုင်ၶႃႈ ၶူးၶႃႈ မႂ်ႇသုင်ၶႃႈ ဢေႃႈၶႃႈ။ 084-625-6865 ဢၼ်ၼႆႉလီၶႃႈ လီၶႃႈ။ 093-157-1108 ၼႃႇ ဢၼ်ၼႆႉဢမ်ႇလီၶႃႈ 3113 ၵေႃႈဢမ်ႇလီ 0110 ၵေႃႈဢမ်ႇလီ 18 0880 ၵေႃႈဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ဢမ်ႇလီၸႂ်ႉၶႃႈ။ 099-364-9558 ၸႂ်ႉလႆႈၶႃႈ။ 061-995-9839 ၸႂ်ႉလႆႈၶႃႈ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ 099-276-7522 ၼႃႇ ဢၼ်ၼႆႉဢမ်ႇလီ ပေႃးမီး 27 ၵေႃႈဢမ်ႇလီ 76 ၵေႃႈဢမ်ႇလီ 67 ၵေႃႈဢမ်ႇလီ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈလႄႈၼေႃႈ။ 094 ၼႃႇ ဝႆႉၼႃႇ 0947138461 မၼ်းမီး 13 ၼေႃႈ 13 ၵေႃႈဢမ်ႇလီ 38 ၵေႃႈဢမ်ႇလီၼႃႇ။ 0966459644 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႉ။ 0812862566 ဢၼ်ၼႆႉ 81 ၵေႃႈဢမ်ႇလီ 12 ၵေႃႈဢမ်ႇလီၼႃႇ ဢမ်ႇလီၶႃႈ။ 0942914202 ၼႃႇ ဢၼ်ၼႆႉမၼ်းဢမ်ႇလီ 02 ၵေႃႈဢမ်ႇလီ 20 ၵေႃႈဢမ်ႇလီ ဢၼ်ၼႆႉသမ်ႉ တူဝ်ပႅတ်ႈဢႃႉၶႃႈၼႃႇ။ ႁႃမႂ်ႇၶႃႈၼေႃႈ ၶႅၼ်းတေႃႈႁႃမႂ်ႇသေၵမ်းၶႃႈ။ သူၸဝ်ႈလိူၵ်ႈဢၼ်မႂ်ႇၶႃႈ ဢၼ်လီလီမီးၼမ်ၼႃႇ။ ပေႃးသူၸဝ်ႈၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈၵဝ်ၶႃႈၼႆႉ ၵဝ်ၶႃႈၶၢႆၼႃႇ ၶႃႈၶၢႆမၢႆၽူင်းဢၼ်လီၶႃႈ။ ပေႃးသိုဝ်ႉတီႈသြႃႇၶူးမိူင်းလီၼႆႉၼႃႇ သြႃႇၶူးမိူင်းလီ ဢႃႇမၶၢမ်ႇပၼ်သူၼႃႇ တိုၼ်းလီၵူႈတူဝ်ၼႃႇ လီတင်း 10 တူဝ်ၶႃႈ လီတင်း 10 တူဝ်ၼႃႇ လီတင်း 10 တူဝ်ၶႃႈ။ မႃးသိုဝ်ႉၶႃႈ ယူႇၵုင်းထဵပ်ႈၵေႃႈလႆႈ ယူႇၵုင်းထဵပ်ႈတေသူင်ႇပၼ်ၶႃႈ ယူႇၶျူၼ်းပူႇရီႇၵေႃႈသူင်ႇပၼ် ယူႇရၼွင်းၵေႃႈသူင်ႇပၼ် သူင်ႇထိုင်တီႈၶႃႈ။ ဢေႃႈၶႃႈ တူၺ်းထႅင်ႈၵေႃႉၶႃႈၼေႃႈ 0993695291 ဢၼ်ၼႆႉလီၶႃႈ လီၶႃႈ ၶႅမ်ႉၵႄႈၼႃႇ ၶႅမ်ႉၵူႈတူဝ်ၶႃႈ လီၵူႈတူဝ်။ တူၺ်းထႅင်ႈၵေႃႉၶႃႈ 0938209817 မီး 81 ၼႃႇ 81 ၼႆႉမၼ်းဢွင်ႇၶႃႈ 81 ၼႆႉမၼ်းလီၶႃႈ လႄႈၵေႃႈ 02 ၵေႃႈမွင်ၼႃႇ 02 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ 02 20 ၵေႃႈဢမ်ႇလီ 81 18 ၵေႃႈဢမ်ႇလီၼႃႇ။ 0851738305 ဢၼ်ၼႆႉဢမ်ႇလီၶႃႈ မီးသုၼ် 3003 ၼႆႉ ဢဝ်ပႅတ်ႈႁႂ်ႈ ဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ပေႃးႁႃပွၵ်ႈၼိုင်ႈပႆႇလႆႈၵေႃႈ ႁႃထႅင်ႈပွၵ်ႈၼႃႇ ႁႃဝၼ်းၼိုင်ႈပႆႇလႆႈၵေႃႈ ႁႃထႅင်ႈဝၼ်းၼိုင်ႈၼႆႉ ႁႂ်ႈပေႃးလႆႈၶႅမ်ႉၶႅမ်ႉမႃးၸႂ်ႉၼေႃႈ။ 0949249649 ဢူဝ်ႈ လီၵႄႈ ၶႅမ်ႉၵႄႈၶႃႈ လီၵႄႈၵႄႈ လီတႄႉတႄႉၶႃႈ။ 0628922884 ၼႃႇ လႆႈၶႃႈ ၸႂ်ႉလႆႈၶႃႈ လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0649959685 ၼႃႇ လီၶႃႈ လီၶႃႈ လီၼႃႇ လီ။ 499 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်းၵုမ်းၶွင်း မုင်းၶိင်းပႂ်ႉပႃးပၼ်တႃႇသေႇ 499 ၼႆႉၼႃႇ။ ၵမ်းၼႆႉႁမ်ႉ 959 ၼႆႉ ပဵၼ်ၵူၼ်းလီၼႃႇ။ 96 လႆႈငိုၼ်းလီၼႃႇ။ 68 ၵေႃႈလႆႈငိုၼ်းလီၼႃႇ။ 85 သမ်ႉပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်းၼႃႇ။ 85 ၼႆႉ ပဵၼ်ထၼၢႆးၶႂၢမ်းၼႃႇ ပဵၼ်ၵူၼ်းလူင် ၵူၼ်းတႅပ်းတတ်းတႃးတြႃးၼႃႇ ပဵၼ်ၵူၼ်းတီႈလႅတ်းၼႃႇ။ တယႃးတူႇၵီး ပဵၼ်ဝႃႈၼၼ်ၼႃႇ ၼေႃႈ တယႃးတူႇၵီး သျေႉၼေႇၼႃႇ ၵမ်းပဵၼ် ၵမ်းမႄႈ မိူင်းထႆးၵေႃႈဝႃႈ ထၼၢႆးၶႂၢမ်းၼႃႇ။ တူၺ်းထိုင်ၵေႃႉ 0969988715 ဢၼ်ၼႆႉလီၶႃႈ။ 998 ၼႆႉ လွတ်ႈၽေးလီၼႃႇ 998 ၼႆႉၼႃႇ။ 998 ၼႆႉ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ 0978958468 ဢူဝ်ႈ ၼေႃႈ ၶႅမ်ႉၵႄႈၼေႃႈ ၶႅမ်ႉၵႄႈၶႃႈ ၶႅမ်ႉၵႄႈၶႃႈ။ 0628549745 ဢူဝ်ႈ ဢၼ်ၼႆႉၵေႃႈၶႅမ်ႉၶႃႈ။ ပေႃးလူင်းပၢႆပဵၼ် 45 54 45 ၼႆႉ ၶႅမ်ႉၼႃႇၼေႃႈ။ ပွင်ႇဝႃႈ ပဵၼ်ၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇ ၵူၼ်းမီးသတိတြႃး မဵတ်ႉတႃႇတြႃး ၸႂ်ၽဵင်ႇပဵင်းၼႃႇ ၸႂ်ၽႃႇၵၢင်ဝၢင်းၶိုင်ႈၼႃႇ။ 0617159 152 ဢၼ်ၼႆႉၵေႃႈလီၶႃႈၼႃႇ။ 0882595772 ၼႆႉ မႃးသၢမ်ၵမ်းယဝ်ႉၶႃႈ။ မၼ်းဢမ်ႇလီၶႃႈ။ 2772 ၼႆႉ မၼ်းၽၢၼ်ငိုၼ်းၶႃႈ။ မၼ်းဢမ်ႇမီးငိုၼ်းၶႃႈၼႃႇ။ ၸဝ်ႈတေၶႂ်ႈၸႂ်ႉၶႃႈၼႃႇ။ รอความหวัง ไม่มาสักที မၢႆၽူင်းၸဝ်ႈမီး 72 ၼႃႇ၊ 7227 ၼႆႉ ၸင်ႇဝႃႈၼၼ်ႉၼႃႇၼေႃႈ။ ႁႃမႂ်ႇႁႂ်ႈၼေႃႈ၊ ႁႃမႂ်ႇႁႂ်ႈၼေႃႈ။ 2772 ၼႆႉ မီးငိုၼ်းၼႃႇ။ 0945968789။ ဢူဝ်ႈ ၶႅမ်ႉၸႃႉၶႃႈၼေႃႈ၊ ၶႅမ်ႉၸႃႉၶႃႈ၊ ၶႅမ်ႉတႄႉတႄႉၶႃႈ။ ဢေႃႈ 8789 ၼႆႉ ပဵၼ်သထေးၶႃႈ။ 8789 8289 ၼႆႉ သထေးၶႃႈ၊ ပဵၼ်သထေး ပဵၼ်ၵူၼ်းမီး။ မႂ်ႇသုင်ၶႃႈ ပေႃႈသြႃႇတူၺ်းပၼ်ဢိတ်းၶႃႈ။ လႆႈၶႃႈ။ 09797442670။ တႅမ်ႈၸပ်းၵၼ်ၼႃႇၼႆႉ။ ဢၼ်ၼႆႉမီး 67 ဢႃႈ၊ 67 ၼႆႉ ဢဝ် 8 ၼႆႉၼႃႇ။ 0979744267။ ဢၼ်ၼႆႉ 67 ၼႆႉ ဢဝ် 8 ၼႆႉ။ 0626832977 ၼႃႇ၊ ၸႂ်ႉၼႄႇ ၼႃႇ ၸႂ်ႉၼႄႇ။ ဢၼ်ထီႉၼိုင်ႈၼႆႉ ဢဝ် 8 ႁႂ်ႈ မၼ်းမီး 67၊ 6776 ၼႆႉ လီၵူဝ်ၼႃႇ၊ ဢဝ် 8 ႁႂ်ႈၼႃႇ။ ဢၼ်တီႈလီၵူဝ်ၼႆႉၼႃႇ ယႃႇပေၸႂ်ႉၼႆႉ 6776၊ 3773၊ 1881 ၼႃႇ၊ 2772၊ 3773၊ 1221၊ 1331 ၸိူဝ်းၼႆႉၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းသိုၵ်းတႄႉ ၸႂ်ႉလႆႈၼႃႇ၊ ၵူၼ်းသိုၵ်းတႄႉ ၸႂ်ႉလႆႈၼႃႇ။ 0994799175 ၼႃႇ။ ဢၼ်ၼႆႉၵေႃႈ လႆႈယဝ်ႉၶႃႈ၊ ၸႂ်ႉလႆႈယဝ်ႉၶႃႈ၊ ၸႂ်ႉလႆႈယဝ်ႉၶႃႈ၊ လီယဝ်ႉၶႃႈ။ မိူဝ်ႈၼႆႉ လႅၼ်ႈဝႆးၵႄႈ မၼ်းတိုၵ်ႉလႆႈ 15 မိၼိတ်ႉၵႂႃႇ လႆႈၼမ်ၼႃႇ။ မိူဝ်ႈၼႆႉ ဢၵျူဝ်းလႆႈၼမ်ၵႄႈၼႆႉ ၼႅတ်ႉၵေႃႈႁႅင်း ၵူၼ်းထၢမ်ၵေႃႈၼမ် မႃးလူဝ်ႇလႅၼ်ႈဝႆးၼႃႇ။ ၵူၼ်းတွပ်ႇသမ်ႉပေႃး ၸူမ်းဝႆႉၼႂ်းၸႂ်ၼႆႉ ၸူမ်းဝႆႉၼႂ်းၸႂ် လႆႈၵုသူဝ်ႇၼမ်ၶႃႈၼႆႉ။ ၵူၼ်းထၢမ်ၵေႃႈၼမ် ၵူၼ်းတဵၵ်းၼိဝ်ႉမိုဝ်းပၼ်ၵေႃႈၼမ်ၼႃႇ။ ၶွပ်ႈၶုၼ်းၶႃႈ။ 0947161559။ လီၵေႃႈလီ လီဢေႃႈ ၶႅမ်ႉၶႃႈၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၼမ်ၼမ် တီႈတဵၵ်းၼိဝ်ႉမိုဝ်းပၼ်ၼႃႇ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ။ 0999530611။ ဢၼ်ၼႆႉဢမ်ႇလီ 03 ၵေႃႈဢမ်ႇလီ 06 ၵေႃႈဢမ်ႇလီၼႃႇ ဢဝ် 8 ႁႂ်ႈၼႃႇ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇၼႆႉၼႃႇ 0 ႁႂ်ႈမီးတူဝ်လဵဝ်ၵူၺ်း။ ၶွပ်ႈၶုၼ်းၶႃႈ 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 တီႈတဵၵ်းပၼ်ၼႃႇၼႃႇ။ တဵၵ်းၶဝ်မႄႈမိုဝ်းပၼ်ၼႃႇ ၶွပ်ႈၶုၼ်းၶႃႈၼႃႇ။ မႃးယဝ်ႉ မၢႆၽူင်းသထေးလူင် မႃးထႅင်ႈၵေႃႉ။ ဢူဝ်ႈ မိူဝ်ႈလဵဝ်ၼႆႉ ပီႈၼွင်ႉဢၼ်မႃးပၼ်ႁႅင်းမႃးတူၺ်းၼႆႉ ပိူၼ်ႈမေႃသိုဝ်ႉၼႃႇ။ မၢႆၽူင်းၶႅမ်ႉၼႃႇ မိူဝ်ႈလဵဝ်ၼႆႉ မၢႆၽူင်းသထေးၼႆႉ 0654897899 ၼႃႇ ၼႆႉ မၢႆၽူင်းသထေးၼႆႉ မီးငိုၼ်းၼမ် ပဵၼ်သထေးလူင်။ 0619968547 ၼႃႇ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈၼႃႇ။ 8789 8289 ၼႆႉ ပိူၼ်ႈႁွင်ႉဝႃႈ သထေးလူင်ၶႃႈ သထေးလူင်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ သဝၢတ်ႇတီႇ သဝၢတ်ႇတီႇ။ 0864334819 ၼႃႇ။ ဢၼ်ၼႆႉတႄႉ မၼ်းၽၢၼ်ႇၼႃႇ ပိူၼ်ႈဝႃႈမၼ်းၽၢၼ်ႇ လူဝ်ႇ 8 ၵႄႈၼႆႉတႄႉ 8118 ၼႆႉ လူဝ်ႇ 8 ၵႄႈၼႃႇ။ ၽႂ်မီး 8118 ၵေႃႈ ဢဝ် 8 ဢႃႉ။ 1881 ၼႃႇ 6776 3773 ၸိူဝ်းၼႆႉ ဢဝ် 8 ဢႃႉၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 0618415546 ၼႃႇ။ ပေႃးမီး 8118 ၼႆႉ လုင်းသြႃႇဝႃႈတႄႉ ဢဝ် 8 ယႃႇပေၸႂ်ႉ ႁႃမႂ်ႇ လိူၵ်ႈမႂ်ႇ သိုဝ်ႉမႂ်ႇၼေႃႈ။ 1881၊ 3773၊ 6776 ၼႆႉ လူဝ်ႇ 8 တိၵ်းတိၵ်းၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 094 263 4367။ ဢၼ်ၼႆႉဢဝ် 8 ၶႃႈ၊ ဢၼ်ၼႆႉ 67 ၼႆႉ 67 ၼႆႉဢဝ် 8 ၶႃႈ၊ ယႃႇပေၸႂ်ႉၼႃႇ၊ ယႃႇပေၸႂ်ႉ ယႃႇပေပၼ်ပိူၼ်ႈ၊ ပေႃးပၼ်ပိူၼ်ႈၵေႃႈလႆႈဝူတ်ႈ။ ႁဝ်းႁူႉဝႃႈမၼ်းလီ ႁဝ်းၵေႃႈပၼ်ပိူၼ်ႈ ႁဝ်းၵေႃႈလႆႈဝူတ်ႈ။ ၵူၼ်းၵေႃႉၼၼ်ႉ မၼ်းႁူႉ မၼ်းၵေႃႈၸႂ်ႉၵႂႃႇ၊ ႁဝ်းၼႆႉလႆႈ 8 ႁဝ်းလႆႈဝူတ်ႈ လႆႈဝူတ်ႈ။ ပေႃးႁဝ်းဝႃႈမၼ်းလီ ႁဝ်းၸင်ႇပၼ်ပိူၼ်ႈၼႆ လႆႈဝူတ်ႈၼႃႇ။ မၼ်းၵူဝ်ၼႆ ဝူတ်ႈ ဝူတ်ႈတွပ်ႇ ဝူတ်ႈတႅၼ်း ၼၼ်ႉၼႃႇ။ မီးမိူင်းၵူၼ်းၼႆႉ 089 989 8779။ ဢၼ်ၼႆႉလီၶႃႈ၊ ဢၼ်ၼႆႉလီ လီၼႃႇ။ 3669 ၼႃႇ။ မၢႆလူတ်ႉၶႃႈ၊ မၢႆလူတ်ႉလီဢိူဝ်ႈ၊ မၢႆလူတ်ႉၽူင်းမႃး မၢႆလူတ်ႉၶိူင်ႈ မၢႆလူတ်ႉယူၼ်း ၼမ်ႇပၢတ်ႈႁိူၼ်း ဢၼ်ၼၼ်ႉၵေႃႈ ဢၼ်ၼၼ်ႉၵေႃႈလီၶႃႈၼႃႇ။ 3663 ၼႆႉ တၢင်းႁၵ်ႉလီ၊ ငိုၼ်းၵေႃႈလီ တၢင်းႁၵ်ႉၵေႃႈလီ။ 66 ၵေႃႈ သထေးၼႃႇ၊ 69 ၵေႃႈ လႆႈငိုၼ်းလီၼႃႇ လီၶႃႈ။ 095 656 656 659။ ၼႆႉၵေႃႈလီၶႃႈ လီၵႄႈ ၶႅမ်ႉၵႄႈ။ မွၵ်ႇၵွၼ်မိူင်းတႆးဝႃႈ ၸိုဝ်ႈပိူၼ်ႈၵေႃႈႁၢင်ႈလီ မၢႆၽူင်းၵေႃႈၶႅမ်ႉၼႃႇ မၢႆၽူင်းၶႅမ်ႉ လီၶႃႈၼႆႉ လီတႄႉတႄႉ လီၵူႈမဵဝ်း။ 095 656 5659။ ၶႅမ်ႉၵႄႈၶႃႈ ၶႅမ်ႉတႄႉတႄႉၶႃႈ။ ယိၼ်းလီၸွမ်းၶႃႈ ယိၼ်းလီၸွမ်း ၸူမ်းၸွမ်းဢဝ်ၶႃႈ။ လႆႈမၢႆၽူင်းလီ လႆႈမၢႆၸၢၵ်ႈလၢတ်ႈလီ ၵေႃႈလူဝ်ႇၸႂ်ႉၼႃႇ ၸႂ်ႉၵူႈဝၼ်း ၸႂ်ႉၼမ်ၼမ်ၼႃႇ။ မၢႆၽူင်းၼႆႉ မၼ်းပဵၼ်ထၢတ်ႈၼႃႇ ပေႃးႁဝ်းၼိုင်ႈၸႂ်ႉၼမ် မၼ်းၼိုင်ႈၶႅၼ်းပၼ်ဢၵျူဝ်းႁဝ်း လူဝ်ႇထူဝ်းၼမ်ၼမ်ၼႃႇ ထူဝ်းၼမ်ၼမ် ၸႂ်ႉၼမ်ၼမ်။ 094 475 9885။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ 5564။ ဢၼ်ၼႆႉၵေႃႈလီၶႃႈ။ 55 ၼႆႉ မီးသတိပိင်ႇၺႃႇ ပဵၼ်ၵူၼ်းမီးသတိ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးထမ်ႇမထမ်ႇမေႃးၼႃႇ။ 56 ၼႆႉ ပဵၼ်သထေးၼႃႇ။ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ လႄႈၶႃႈ ၶႅမ်ႉ။ 099 596 5381။ 81 ၼႆႉ မၼ်းလီၶႃႈ။ ဢဝ် 8 ႁႂ်ႈၼႃႇ 81 ၼႆႉၼႃႇ 816 ၼႃႇ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ 065 489 7899။ ဢၼ်ၼႆႉ ၶႅမ်ႉမႃးၶႃႈ ၶႅမ်ႉလႄႈ လီ။ မႂ်ႇသုင်ၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ။ မၢႆၽူင်းၼႆႉ ပေႃးမၼ်းႁႅင်း ၸွင်ႇပဵၼ်သင်ၶႃႈ။ ၼိုင်ႈႁႅင်းၼိုင်ႈလီၵႃႈ ၼိုင်ႈႁႅင်းၼိုင်ႈလီဢႃႉ မၢႆၽူင်းၼႆႉ။ ဢၼ်တီႈႁႅင်းလိူဝ်ပိူၼ်ႈၵေႃႈ 8789 ၼၼ်ႉၼႃႇ 8789 ၼႆႉ ႁႅင်းလိူဝ်ပိူၼ်ႈၼႃႇ။ 8789 8289 8789 ၼႆႉ ႁႅင်းလိူဝ်ပိူၼ်ႈၼႃႇ။ 6168 5168 4168 9168 689 ၼႃႇ။ ၸိူဝ်းၼႆႉၵေႃႈ ႁႅင်းၼႃႇ။ မၢႆၽူင်းၼႆႉ ၼိုင်ႈႁႅင်းၼိုင်ႈလီ လူဝ်ႇၵႆႉထူဝ်း လူဝ်ႇၵႆႉထူဝ်း ၵူႈဝၼ်းၵူႈဝၼ်းၼႃႇ။ ပေႃးႁဝ်းၵႆႉထူဝ်းၼႆ မၼ်းၸွႆႈႁဝ်း မၼ်းမိူၼ်ႁဝ်းမီးၾႆးၼၼ်ႉၼႃႇ။ ၾႆးၼႆႉ ပေႃးႁဝ်းမီး ႁဝ်းဢမ်ႇၸႂ်ႉ မၼ်းၵေႃႈဢမ်ႇလႅင်းၼေႃႈ။ ၾႆးသၢႆၼၼ်ႉၼႃႇ ႁဝ်းထွင်ႇႁႂ်ႈလႅင်းတႃႇသေႇၼႃႇ ႁႂ်ႈလႅင်း။ မၢႆၽူင်းၼႆႉ မိူၼ်ၸိူင်ႉထၢတ်ႈ ထၢတ်ႈ မၼ်းပဵၼ်ထၢတ်ႈမဵဝ်းၼိုင်ႈၼႃႇ။ သူၸဝ်ႈၸင်ႇႁၼ်တူဝ်ႁိုဝ် လူမ်းၼၼ်ႉၼႃႇ။ လူမ်းၼႆႉ ပတ်ႉၵိင်ႇမႆႉ ပိဝ်ၵႂႃႇ ပိဝ်မႃး ပိဝ်ၵႂႃႇ ပိဝ်မႃးၼႃႇ လူမ်းၼႃႇ။ တွင်းသူႁၼ်ႁႃႉ တူဝ်မၼ်း ဢမ်ႇႁၼ်။ ၵူၺ်းၵႃႈ ၵိင်ႇမႆႉ တူင်ႉၵႂႃႇတူင်ႉမႃး ပိူၼ်ႈၵေႃႈႁူႉဝႃႈ မီးလူမ်းဢႃႉၼႃႇ။ ထၢတ်ႈဢၼ်ဝႃႈၵေႃႈ မိူၼ်ၼင်ႇလူမ်းၼႆႉၼႃႇ။ ပေႃးသူဢဝ်ၽူင်းသူၸဝ်ႈတမ်းဝႆႉ ပေႃးပိူၼ်ႈထူဝ်းမႃးၼႆ မၼ်းတေသၼ်ႇႁႂ်ႈၼႆၵေႃႈလႆႈၼႃႇ၊ မၼ်းတေမီးသဵင်မႃးၵေႃႈလႆႈၼႃႇ။ ၵွပ်ႈပိူဝ်ႈၼၼ် ပဵၼ်ထၢတ်ႈ ထၢတ်ႈမၼ်းၵူႈၵၼ်ၼႃႇ၊ ပိူၼ်ႈႁွင်ႉထၢတ်ႈမၼ်းၵူႈၵၼ်။ ပေႃးၽႂ်မီးမၢႆၽူင်းၼႆ လူဝ်ႇထူဝ်းၼမ်ၼမ်ၼႃႇ၊ ၼိုင်ႈၼမ်ၼိုင်ႈ ၶႅၼ်းမီးဢၵျူဝ်းၼႃႇ၊ ၼိုင်ႈၼမ်ၼိုင်ႈမီးဢၵျူဝ်း၊ ၼိုင်ႈၼမ်ၼိုင်ႈလီၶႃႈ။ ၼိုင်ႈၵႆႉထူဝ်းၼိုင်ႈလီ။ ပေႃးဢမ်ႇထူဝ်းၼႆ ပိူၼ်ႈႁွင်ႉဝႃႈ မင်းၵွၼ်းၼွၼ်းၼႃႇ။ ၵႂၢမ်းတႆးပိူၼ်ႈဝႃႈ ငိူၵ်ႈၼွၼ်း ငိူၵ်ႈၼွၼ်း သိူဝ်ၼွၼ်း မႃၼွၼ်း။ ပေႃးႁဝ်းလဵင်ႉဝႆႉမႃၵေႃႈ ၼွၼ်းတင်းဝၼ်းတင်းဝၼ်း မၼ်းဢမ်ႇႁဝ်ႇၵေႃႈ ဢမ်ႇထူဝ်း။ ပေႃးႁဝ်းလဵင်ႉသိူဝ်ဝႆႉ ၼွၼ်းတင်းဝၼ်းတင်းဝၼ်းၵေႃႈ ဢမ်ႇထူဝ်း။ လဵင်ႉသင်ၵေႃႈ လူဝ်ႇလႆႈႁႂ်ႈလုၵ်ႉ ႁႂ်ႈတဵၼ်ႈဢဝ်တႃႇသေႇၼႃႇ။ ပေႃးမီးၵႃးၵေႃႈ လူဝ်ႇႁေႃႈ၊ ပေႃးသိုဝ်ႉၵႃးမႃးဝႆႉၵႃႈၼၼ်ႉတႄႉ မၼ်းၵႂႃႇယဝ်ႉ၊ လူဝ်ႇလႆႈႁေႃႈမၼ်းၼႃႇၼေႃႈ။ တူၺ်းထႅင်ႈၵေႃႉၶႃႈ 0944579695 ဢၼ်ၼႆႉၵေႃႈလီၶႃႈ။ 094 လႅတ်းၼႃႇ လႅတ်းသၢမ်မဵဝ်း 094 ၼႆႉ လႅတ်း လၢတ်ႈၵႂၢမ်းလႅတ်း တၢင်းႁဵတ်းၵေႃႈလႅတ်း တၢင်းလၢတ်ႈၵေႃႈလႅတ်း ၸႂ်ၵေႃႈလႅတ်း ပိင်ႇၺႃႇၵေႃႈလႅတ်းၼႃႇ။ 45 ၼႆႉ မီးသတိပိင်ႇၺႃႇၼႃႇ။ 57 ပဵၼ်ၵူၼ်းလၢတ်ႈၵႂၢမ်းလႅတ်း၊ 79 ၵၢၼ်ငၢၼ်းဢွင်ႇ၊ 96 မီးငိုၼ်းၼမ်၊ 69 လႆႈငိုၼ်းလီ၊ 95 ပဵၼ်ၵူၼ်းၸႂ်လီၼႃႇ။ မေႃပွႆႇဝၢင်း ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်မဵတ်ႉတႃႇတြႃး ၸႂ်ၽဵင်ႇပဵင်းၼႃႇ။ 95 59 ၼႆႉ လီၵႄႈၼႃႇ။ လူဝ်ႇသိုဝ်ႉပၼ်မုၼ်ၸဝ်ႈၶဝ်ဢိူဝ်ႈ။ ပေႃးၵႂႃႇသိုဝ်ႉမၢႆၽူင်းလူႇမုၼ်ၸဝ်ႈၼႆႉ ႁႂ်ႈမီး 95 ၼႃႇ။ ပေႃးမုၼ်ၸဝ်ႈပႃးလႂ်မီး 95 59 ၼႆႉ မုၼ်ၸဝ်ႈပႃးၼၼ်ႉ ပဵၼ်မုၼ်ၸဝ်ႈလီဢႃႉၼႃႇ။ မုၼ်ၸဝ်ႈပႃးလႂ်ၼႆႉ မၢႆၽူင်းမီး 95 59 ၼႆႉ မုၼ်ၸဝ်ႈၼၼ်ႉလီၼႃႇ။ ၸႂ်လီၼႃႇ ၸႂ်လီ ၸႂ်မျၢတ်ႈ ၸႂ်တြႃးၽဵင်ႇပဵင်းၼႃႇ ၸႂ်ၽႃႇၵၢင်ဝၢင်းၶိုင်ႈၼႃႇ။ ႁၵ်ႉၵူႈၵေႃႉ ဢမ်ႇၸင်းၽႂ်ၼၼ်ႉၼႃႇ ပိူၼ်ႈႁွင်ႉၸႂ်ၽႃႇၵၢင်ဝၢင်းၶိုင်ႈၼႃႇ။ 95 59 ၼႃႇ သိုဝ်ႉလူႇမုၼ်ၸဝ်ႈၶႃႈ။ 0623368964 ဢၼ်ၼႆႉလီၶႃႈ လီၶႃႈၼႃႇ။ 0623368964 လီၶႃႈ လီၶႃႈ လီၶႃႈ။ 0992767522 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁေ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉ။ 0994291554 ဢၼ်ၼႆႉလီၶႃႈ လီၶႃႈ။ ဢၼ်ၼႆႉလီၵူႈမဵဝ်းၶႃႈၼႃႇ။ 429 ၼႆႉၵေႃႈ ၶႅမ်ႉၼႃႇၶႃႈ၊ 915 ၵေႃႈၶႅမ်ႉ၊ 54 ၵေႃႈၶႅမ်ႉၼႃႇ၊ 55 ၵေႃႈၶႅမ်ႉ ၶႅမ်ႉၶႃႈ လီၵူႈတူဝ်ၼႆႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်းၼင်ႇၵၼ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 0833577781 ၼႃႇ။ 77 ၵေႃႈလႆႈယူႇ ပဵၼ်ၵူၼ်းၵႆႉၼႃႇ၊ 57 ၵေႃႈပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ၊ 35 ၵေႃႈပဵၼ်ၵူၼ်းၵႅၼ်ႇၶႅင်ၼႃႇ၊ 78 ၵေႃႈပဵၼ်သထေးၼႃႇ။ ၵူၺ်းၵႃႈမႃးမီး 81 ဢႃႉ၊ ပေႃးမီး 81 ၼႆႉ ယႃႇပေၸႂ်ႉ မၼ်းဢမ်ႇလီ။ 81 ၼႆႉ လပ်းသိင်ႇဢႃႉ၊ 81 ၼႆႉ လပ်းသိင်ႇ။ မၼ်းမီးဢပုမ်ႇမၼ်းၼေႃႈ 81 ၼႆႉ။ မိူဝ်ႈၸဝ်ႈလႃးႁူၼႆႉ လၵ်ႉၵႂႃႇၵိၼ်ၼမ်ႉၸိုမ်းသႅင်ၼႃႇ။ ပေႃးလႆႈၵိၼ်ၼမ်ႉၸိုမ်းသႅင်ၼႆႉ ဢမ်ႇထဝ်ႈဢမ်ႇတၢႆပွၵ်ႈဢႃႉ။ ၼႂ်းၵမ်ႇၽႃႇၼႆႉ ပေႉပိူၼ်ႈမူတ်းဢႃႉ။ မၼ်းၸဝ်ႈၵေႃႈလၵ်ႉၵိၼ်။ ၵမ်းၼႆႉႁမ်ႉ ၶုၼ်ဝၼ်းၼႆႉၼႃႇ ၶုၼ်ဝၼ်းၼႆႉႁမ်ႉ လၢတ်ႈၶုၼ်သိၵျႃးဝႃႈ ၼႄႈ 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 ၸဝ်ႈလႃးႁူမႃးလၵ်ႉၵိၼ်ၼမ်ႉၼႃႇ။ ၵမ်းၼႆႉ ၶုၼ်သိၵျႃးပႂ်ႉဝႆႉၼၼ်ႉ ၸင်ႇဢဝ်ၶွၼ်ႇပတ်ႉလူင်းၵႂႃႇ ၵႂႃႇၸပ်းႁႂ်ႈတိၼ်ၸဝ်ႈလႃးႁူၼၼ်ႉ ပုတ်းပႅတ်ႈၼႃႇ။ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၸဝ်ႈလႃးႁူဢဝ်တိၼ်ပုတ်းပႅတ်ႈ။ ၵွပ်ႈပိူဝ်ႈဝႃႈ တူဝ်ၼိုင်ႈၼၼ်ႉၼႃႇ ပဵၼ်တႃဝၼ်းၼႃႇ၊ တူဝ်ပႅတ်ႇၼၼ်ႉ ပဵၼ်ၸဝ်ႈလႃးႁူ။ ၵွပ်ႈပိူဝ်ႈဝႃႈ မၼ်းပဵၼ်သတ်းယၢၼ်ႇသူႇၵၼ်ၼႃႇ၊ တႅပ်းတိၼ်ပေႃးၶၢတ်ႇၼႃႇ။ မိူဝ်ႈၸဝ်ႈလႃးႁူၵႂႃႇၵိၼ်ၼမ်ႉၸိုမ်းသႅင်ၼၼ်ႉၼႃႇ ပိူၼ်ႈဝႃႈ ယႃႇပေၸႂ်ႉ 81 18 ၼႆႉ ယႃႇပေၸႂ်ႉ၊ မၼ်းပဵၼ်ယၢၼ်ႇသူႇၵၼ်။ ပေႃးၽႂ်ၸႂ်ႉ 81 18 ၼႆႉ ၸၢတ်ႈပၢၼ်ၼႆႉ လပ်းသိင်ႇၽိတ်းၼႃႇ၊ လပ်းသိင်ႇၽိတ်း၊ မၼ်းမီးသၢႆလႅင်း။ ယိၼ်းၸူမ်းတႄႉတႄႉၶႃႈ ပေႃႈသြႃႇၶႃႈ။ ပိူၼ်ႈတႅမ်ႈလိၵ်ႈတႆးမႃးႁႂ်ႈၼႆၵႃႈ။ ပေႃးတႅမ်ႈလိၵ်ႈတႆးမႃးၼႄႁႂ်ႈၼႆ ႁိူဝ်ႉပေႃးႁၢႆဢႃႈ။ ပေႃးလႆႈႁၼ်သူတႅမ်ႈလိၵ်ႈတႆးၼႆ ႁိူဝ်ႉႁၢႆဢႃႈ။ မိူဝ်ႈၵႆႈၶေႃးႁႅင်ႈတွင်ႉမႆႈၼမ်ႉ ၽိူဝ်ႇႁၼ်လိၵ်ႈတႆးၼႆ ၶေႃးႁႅင်ႈႁၢႆမူတ်းယဝ်ႉ။ ဢမ်ႇၶႂ်ႈၵိၼ်ဢဝ်ၼမ်ႉၵမ်းၼႆႉ။ ယိၼ်းၸူမ်းၼႃႇ တႅမ်ႈလိၵ်ႈတႆးမႃးၼႆႉၼေႃႈ။ ၶွပ်ႈၶုၼ်ၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉထၢမ်ထႅင်ႈ 9526 95 ၼႆႉ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ ၸႂ်တြႃးၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်မဵတ်ႉတႃႇၼႃႇ ၸႂ်မဵတ်ႉတႃႇၽဵင်ႇပဵင်းၼႃႇ 95 ၼႆႉၼႃႇ။ 52 ၼႆႉၵေႃႈလီယူႇၶႃႈၼႃႇ 52 ၵေႃႈလီ။ 26 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ။ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 2662 ၼႆႉ လီ လီၶႃႈ။ မၢႆႁိူၼ်းၵေႃႈလီ မၢႆၵႃးၵေႃႈလီ မၢႆလူတ်ႉၶိူင်ႈၵေႃႈလီၶႃႈ လီၵူႈမဵဝ်းၼေႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 08730444448 ၼႃႇ။ သီႇၼမ်မႃးၼမ်ၼႃႇ။ ၵူၺ်းၵႃႈ သီႇၼႆႉ ပွင်ႇဝႃႈ လွင်ႈလၢတ်ႈလွင်ႈၸႃၵူၺ်း ၵႅမ်ႇ မၼ်းၵေႃႈမီး 30 ၼႃႇ။ ပေႃးမီး 30 ၼႆႉ ဢမ်ႇလီ ဢဝ်ပႅတ်ႈ။ 30 ၵေႃႈဢမ်ႇလီ 73 ၵေႃႈဢမ်ႇလီၼႃႇ ဢဝ်ပႅတ်ႈၼႃႇ ယႃႇပေၸႂ်ႉၼႃႇ။ 30 ၵေႃႈဢမ်ႇလီ 73 ၵေႃႈဢမ်ႇလီ ဢဝ်ပႅတ်ႈ ယႃႇပေၸႂ်ႉၼႃႇၶႃႈ။ မႂ်ႇသုင်ၶႃႈ လုင်းသရႃႇၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈၼေႃႈ။ 0926055016 ၼႃႇ။ မၢႆၽူင်းၸဝ်ႈၼႆႉ ၸဝ်ႈယႃႇပေၸႂ်ႉဢႃႈ ႁႃမႂ်ႇလႃႈၼႃႇ ႁႃမႂ်ႇ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉမႂ်ႇ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသူၸဝ်ႈၶႂ်ႈမႃးသိုဝ်ႉတီႈလုင်းသြႃႇၼႆၵေႃႈ လုင်းသြႃႇၵေႃႈၶၢႆ လုင်းသြႃႇၶၢႆမၢႆၽူင်းဢၼ်လီၼႆႉ မၢႆၽူင်းမီးငိုၼ်းၼႃႇ မၢႆၽူင်းသထေးၼႃႇ။ မႃးသိုဝ်ႉတီႈလုင်းသြႃႇၵေႃႈလႆႈ။ ပေႃးသူယူႇၵုင်းထဵပ်ႈၵေႃႈ သူင်ႇပၼ်ၼႃႇ သူင်ႇပၼ်ထိုင်ႁိူၼ်းၼႃႇ။ ပေႃးသိုဝ်ႉမၢႆၽူင်းၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ႁႂ်ႈလီတင်း 10 တူဝ် ႁႂ်ႈပဵၼ်ၵူႈ ပဵၼ်ၵူႈ ႁႂ်ႈလီတင်း 10 တူဝ်ၼႃႇ။ သိုဝ်ႉမၢႆၽူင်းဢၼ်လီလီၸႂ်ႉ ပေႃးဢမ်ႇလီၼႆ ဢဝ်ပႅတ်ႈႁေ မၼ်းတေတုၵ်ႉၶၸွမ်းမၼ်းၼႃႇ။ တုၵ်ႉၶၸွမ်းမၼ်း ယၢပ်ႇၸွမ်းမၼ်း ႁိူဝ်ႉၸွမ်းမၼ်းၼႃႇ။ တၢင်ႇယၢမ်ႈယိၼ်းၼႆႉ ႁိူဝ်ႉၸွမ်းမၼ်း ယၢပ်ႇၸွမ်းမၼ်း တုၵ်ႉၶၸွမ်းမၼ်းၼႃႇ။ ၶႂ်ႈႁႂ်ႈပဵၼ် ၵျေႃႇၸွမ်းမၼ်း မူၼ်ႈသိူဝ်းၸွမ်းမၼ်း မၢၵ်ႈမီးၸွမ်းမၼ်းၼႃႇ။ ၶႂ်ႈႁႂ်ႈပဵၼ်ၸိူင်ႉၼၼ်ၵႃႈ ႁႂ်ႈပဵၼ်မၢႆၽူင်းလီ မၢၵ်ႈမီးၸွမ်းမၼ်း ၵျေႃႇၸွမ်းမၼ်း သိူဝ်းၸွမ်းမၼ်း မူၼ်ႈသိူဝ်းၸွမ်းမၼ်း ယူႇလီၵိၼ်ဝၢၼ်ၸွမ်းမၼ်း ၵႂႃႇလႂ်ၵေႃႈလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေးၼႃႇ ႁႂ်ႈပဵၼ်ၸိူင်ႉၼၼ်ၵႃႈၼႃႇ။ သိုဝ်ႉမၢႆၽူင်းႁႂ်ႈလီ ပိူၼ်ႈတူၺ်းၵူႈမိူင်းဢႃႈ။ မိူင်းၵျႃႇပၢၼ်ႇၵေႃႈပိူၼ်ႈတူၺ်း မိူင်းၵျႃႇပၢၼ်ႇၼႆႉ ၶိုၼ်ႈယႂ်ႇမႂ်ႇသုင်ၵေႃႈပိူၼ်ႈတူၺ်း မိူင်းသိင်ႇၵႃႇပူဝ်ႇၵေႃႈပိူၼ်ႈတူၺ်း မိူင်းၶႄႇၵေႃႈပိူၼ်ႈတူၺ်းၼႃႇ မိူင်းဢိၼ်းတီးယႃးၵေႃႈပိူၼ်ႈတူၺ်း မိူင်းဢင်းၵိတ်ႉၵေႃႈပိူၼ်ႈတူၺ်းၼႃႇ မိူင်းထႆးၵေႃႈပိူၼ်ႈတူၺ်းၼႃႇ ပိူၼ်ႈတူၺ်းၵႄႈမၢႆၽူင်းၼႆႉ ၼိုင်ႈပဵၼ်သထေး ပိူၼ်ႈၼိုင်ႈၶႅၼ်းၸႂ်ႉဢၼ်လီၼႃႇ။ သထေးၶဝ်ၼႆႉ ၶဝ်ၸႂ်ႉမၢႆၽူင်းဢၼ်လီလီဢႃႈ ၵႃႈၼႃႇၵူၺ်း မၢႆၽူင်းသထေးၼႆႉ ၵႃႈၼႃႇ။ သထေးတေႃႇသထေး ၶဝ်လၢတ်ႈတေႃႇၵၼ်ၼႃႇ သထေးတေႃႇသထေး ၶဝ်လၢတ်ႈဢုပ်ႇၵၼ်ၼႃႇ မၢႆၽူင်းလီ ၶဝ်ဢုပ်ႇၵၼ်ၼႃႇ။ 0946958915 ဢၼ်ၼႆႉလီၶႃႈၼႃႇ လီ။ 0946958915 ဢၼ်ၼႆႉလီၶႃႈ လီ လီတႄႉတႄႉၶႃႈ လီတႄႉတႄႉၶႃႈ။ လုင်းသြႃႇဝႃႈ သထေးတေႃႇသထေးၼႆႉ ၶဝ်ဢုပ်ႇၵၼ်ၼႃႇ သထေးတေႃႇသထေး ၶဝ်လၢတ်ႈတေႃႇၵၼ် မၢႆၽူင်းသထေးၼႆႉ ၶႅမ်ႉၼႃႇၼႃႇ။ လုင်းသြႃႇၼႆႉ ပဵၼ်သြႃႇပေႇတၢင်ႇ သြႃႇတူၺ်းၽၢႆႉ သြႃႇတူၺ်းၵျူဝ်ႇတူၺ်းၵိင်းၼႃႇ။ ပေႃးဝႃႈတူၺ်းၺႃးသထေးၼႆႉ ၶဝ်ထၢမ်ဢႃႈ ပိူဝ်ႇထူဝ်းၶႃႈၼႆႉ ပဵၼ်ႁိုဝ်ဢႃႈ လုင်းသြႃႇၼႃႇ။ လုင်းသြႃႇဝႃႈ ဢူဝ်း မၢႆၽူင်းသူၸဝ်ႈၼႆႉ ၶႅမ်ႉၼႃႇ ဝႃႈၸိူင်ႉၼၼ်။ ၶဝ်သိုဝ်ႉမႃးၵႃႈႁိုဝ်ၼႆ သိုဝ်ႉမႃးပဵၼ် 500,000 ၵေႃႈမီးဝႃႈ 600,000 ၵေႃႈမီးဝႃႈၼႃႇ။ သထေးၼႆႉ ၶဝ်သိုဝ်ႉ 500,000 ၵေႃႈမီး 600,000 ၵေႃႈမီး မၢင်ၵေႃႉၵေႃႈ သိုဝ်ႉ 150,000 ၼႃႇ။ သထေးၼႆႉ ၶဝ်ၸႂ်ႉဢၼ်လီမၼ်းၼႃႇ ၼႃႇ။ ၵိၼ်ၵေႃႈၵိၼ်ဢၼ်လီမၼ်း ၼုင်ႈၵေႃႈၼုင်ႈဢၼ်လီမၼ်းၼႃႇ။ ၸႂ်ႉမၢႆၽူင်းၵေႃႈ ၶဝ်ၸႂ်ႉဢၼ်လီၼႆ သထေးၼႆႉၼႃႇ။ တူၺ်းထႅင်ႈၵေႃႉၶႃႈ တူၺ်းမၢႆၽူင်း 0990643178 ၼႃႇ။ ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁေ 0660 ဢမ်ႇလီၼႃႇ 3113 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁေၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0628242332 ဢၼ်ၼႆႉပဵၼ်သထေးၼႆႉ ပဵၼ်သထေး။ ၵူၼ်းထႆးၶဝ်ဝႃႈ 428 824 ၼႆႉ ၵူၼ်းထႆးပိူၼ်ႈဝႃႈ ငိုၼ်းၼမ်ၼႃႇဝႃႈၼႃႇ ငိုၼ်းၼမ်။ 824 428 ၼႃႇ 428 ၼႃႇ မီးငိုၼ်းၼမ်ၸႃႉၼႃႇ။ ဢၼ်ၼႆႉၶႅမ်ႉမႃးၶႃႈ။ 082 619 6935 ဢၼ်ၼႆႉၵေႃႈၶႅမ်ႉၶႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ သူင်ႇပၼ်လႆႈဢေႃႈ တၵ်ႉလၢႆးမႃးၼႃႇ တေသူင်ႇပၼ်။ 062 741 6675 ၼႃႇ။ ဢၼ်ၼႆႉတႄႉ မၼ်းၶႅမ်ႉၶႃႈ မၼ်းလီ တူဝ်တီႈဢမ်ႇလီၵေႃႈ 6776 ၼႃႇ ဢမ်ႇလီ။ ၵူၼ်းထႆးၼႆႉ ပိူၼ်ႈဝႃႈ သုၵ်းၶဝ်ႈသဝ်သႅၵ်ႉ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႉၼႃႇ ၵူၼ်းထႆးၵေႃႈဝႃႈၼၼ်။ ဝၼ်းသုၵ်းၵပ်းဝၼ်းသဝ်ၼႆႉ ပေႃးမႃးၺႃးၵၼ်ၼႆႉ ပဵၼ်ယၢၼ်သူႇၵၼ်။ ၵူၼ်းမၢၼ်ႈၵေႃႈ ပိူၼ်ႈဝႃႈ မၢၼ်ႈဝႃႈ တွၵ်ႉၵျႃႇၸၼေႇ ထွင်းထွင်းၵေႇ ၼႃႇ။ ၵႂၢမ်းမၢၼ်ႈဝႃႈ ပေႃးသွၵ်ႈၵျႃႇၸၼေႇ ယူႇၵၼ်ၼႆ လႅဝ်မူတ်းယဝ်ႉၼႃႇ ၼႃႇ။ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ဝၼ်းသုၵ်းတင်းဝၼ်းသဝ်ၼႆႉ တူဝ် 6 တင်းတူဝ် 7 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ပေႃးပဵၼ်ၵူၼ်းသိုၵ်းတႄႉ ၸႂ်ႉလႆႈ၊ ၵူၼ်းသိုၵ်းၶဝ်တႄႉ ၶဝ်လူဝ်ႇယိုဝ်းပၼ်တၢႆၵၼ်ၼႃႇ၊ ၵူၼ်းသိုၵ်းၼႆႉ ၶဝ်ဢမ်ႇလူဝ်ႇႁၢင်ႈလူးၼေႃႈ။ ၼၼ်ႉတႄႉ ၸႂ်ႉလႆႈ ၵူၼ်းသိုၵ်းတႄႉ။ ပေႃးပဵၼ်ၵူၼ်းႁႃငိုၼ်းတႄႉ ဢမ်ႇလူဝ်ႇၶႃႈ ယႃႇပေၸႂ်ႉ။ ယိၼ်းလီၶႃႈ ယိၼ်းလီၶႃႈ ယိၼ်းၸူမ်းၶႃႈ။ ၶႃႈတေသိုဝ်ႉဢဝ်ၶႃႈဢေႃႈ ၼႃႇၶႃႈ ၸူမ်းၶႃႈ ၶွပ်ႈၶုၼ်းၼမ်ၼမ်ၶႃႈ။ ၵမ်းတၵ်ႉလၢႆးမႃးၼႃႇ တေသူင်ႇပၼ်ၼႃႇ သူင်ႇပၼ်ႁႂ်ႈလိူၵ်ႈဢဝ်ၼေႃႈ။ တႅမ်ႈမၢႆၽူင်းလုင်းသြႃႇၼႃႇ လုင်းသြႃႇတႅမ်ႈဝႆႉတီႈလုင်းသြႃႇလၢတ်ႈၼႆႉၼႃႇ 098 789 6914 ၼႃႇ 098 789 6914 ၼႃႇ သုတ်းတႅမ်ႈ 098 789 6914 ၼႃႇ တႅမ်ႈဝႆႉ ပေႃးတႅမ်ႈၸိုဝ်ႈၵေႃႈ ၶိုၼ်ႈၼေႃႈ လၢႆးၶိုၼ်ႈၼေႃႈၼႃႇ။ တူၺ်းမၢႆၽူင်းၵၼ်ၼေႃႈ တူၺ်းပၼ်ပီႈၼွင်ႉဢၼ်ထၢမ်မႃးၼႆႉ 099 238 2489 ၼႃႇ ဢၼ်ၼႆႉၵေႃႈ မီးငိုၼ်းၼမ်ၶႃႈၼႆႉ 824 ၼႃႇ 824 428 ၸိူဝ်းၼႆႉမီးငိုၼ်းၼမ် ပိူၼ်ႈဝႃႈမီးငိုၼ်းၼမ်ၸႃႉၼႃႇ ၵဵပ်းဝႆႉၸႂ်ႉလီလီၼႃႇ။ ထႅင်ႈၵေႃႉၶႃႈ 086 882 7400 ၼႃႇ ဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ 27 ၵေႃႈဢမ်ႇလီ 00 ၵေႃႈဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းဢၼ်လီၼႆႉ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ 0 ႁႂ်ႈမီးတူဝ်လဵဝ်ၵူၺ်း ပေႃးလီၼႆႉ။ ၽြႃးၶုၼ်ပေႃႈမႄႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵုင်ႇပေႃႈၵုင်ႇမႄႈ မႂ်ႇသုင်ၶႃႈ။ ႁၵ်ႉယဝ်ႉယႃႇယၢၼ်ၼႃႇ မႂ်ႇသုင်ၶႃႈ။ တႆးၶူဝ်ၶမ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094 692 3899 ၼႃႇ ၼႃႇ ၵေႃႈၸႂ်ႉလႆႈဝႆႉ ၸႂ်ႉလႆႈၶႃႈ ၸႂ်ႉၵႂႃႇလႃႈၼႃႇ။ 094 786 9285 ၼႃႇ ၵေႃႈလႆႈၸႂ်ႉလႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၼၢင်းမၢႆၼႃႇ ၼၢင်းမၢႆၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢႆးတွမ်ႉ ၸၢႆးၵွၼ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ထၢမ်မႃးၶႃႈ ထၢမ်မႃးၶႃႈၼႃႇ ႁိုဝ်ဝႃႈ မႃးယဝ်ႉၶႃႈၼေႃႈ။ 094 612 1868 ဢၼ်ၼႆႉမၼ်းလီၶႃႈ။ 1221 ဢမ်ႇလီ၊ 1881 ၵေႃႈမၼ်းလီၼႃႇ။ 1221 ၼႆႉပိူၼ်ႈႁၵ်ႉ၊ 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ ၼႃႇ ဢမ်ႇလီ။ 094 894 6382 ၼႃႇ ၵေႃႈၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ ပေႃးႁူႉၵုင်ႇပေႃႈမႄႈ ပဵၼ်ၵူၼ်းလီ ပဵၼ်ၵူၼ်းယဵၼ်ငႄႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ 095 1142237 ၼႃႇ။ ဢၼ်ၼႆႉမၼ်းလီ 3773 ၼႆႉ ပိူၼ်ႈၸႂ်ႉၶႃႈ။ 3773 ၼႆႉ လႆႈသတိၼႃႇ။ ၸၢင်ႈၺႃးၽေးၼမ် ပိူၼ်ႈႁၵ်ႉ ပိူၼ်ႈဢီးလူ ႁဵတ်းၵၢၼ်တုၵ်ႉၶၵေႃႈ ပိူၼ်ႈႁၵ်ႉ ယဝ်ႉၵေႃႈ ၸၢင်ႈၺႃးၽေးလူတ်ႉၽေးၵႃး ၵႃးၽႃႇလူတ်ႉၽႃႇ ဢမ်ႇၼၼ်ၵေႃႈ လႆႈၽႃႇတတ်း ၸိူင်ႉၼႆၼႃႇ လႆႈၽႃႇ လႆႈသြႃႇဝုၼ်ႇၶဝ် ၽႃႇ ဢဝ်မိတ်ႈၽႃႇၼၼ်ႉၼႃႇၼေႃႈ။ မၼ်းလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ 099 214 5896။ ဢၼ်ၼႆႉမီး 21 ၶႃႈ၊ 2112 ၼႆႉ မၼ်းလီၶႃႈၼေႃႈ။ ၸူမ်းမႃးၶႃႈ ၸူမ်းမႃးၶႃႈ။ ၵူတ်းၼိဝ်ႉမိုဝ်းမႃးၼမ်ၼမ်ဢႃႉ ၸူမ်းမႃးၶႃႈ ၸူမ်းၶႃႈ ၸူမ်းၶႃႈ တီႈၵူတ်းၼိဝ်ႉမိုဝ်းမႃး။ 094 719 8248 ၼႃႇ။ လီၶႃႈ ၼႃႇ လီၶႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းယိင်းတႄႉ မၼ်းလႅပ်ႈၶႃႈ ၼႃႇ မၼ်းလႅပ်ႈ။ မိူဝ်ႈၼႆႉ မၢႆၽူင်းဢၼ်ၼႆႉ တႃႇၵူၼ်းၸၢႆးၵူၺ်းၼႆႉ တႃႇၵူၼ်းၸၢႆးၵူၺ်း ၵူၼ်းယိင်းတႄႉ ယႃႇပေၸႂ်ႉ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၸူမ်းယဝ်ႉၶႃႈၼေႃႈ ၸူမ်းယဝ်ႉၶႃႈ။ ပေႃးဝႃႈ ထႅင်ႈၼႂ်းၵႃႈၼႃႈၼႆႉ ပေႃးဝႃႈတူၺ်းႁႄလႄႈ ႁဵတ်းၸွမ်းၼႆႉၼႃႇ တေမီးငိုၼ်းၵူႈၵေႃႉ ၶၢဝ်းတၢင်း 3 လိူၼ်ၼႃႇ ၶၢဝ်းတၢင်း 3 လိူၼ်။ ပေႃးသူၸဝ်ႈလႆႈမႃးၵေႃႈ သူၸဝ်ႈၸႂ်ႉလႃႈ ထူဝ်းတိၵ်းတိၵ်းဢႃႉ သူၸဝ်ႈတေပဵၼ်ၵူၼ်းမီးငိုၼ်းဢႃႉ မီးငိုၼ်းမီးၶမ်းၼမ် လႆႈငိုၼ်းၼမ် လႆႈၶိုၼ်း လႆႈငိုၼ်းလီ မၢင်ၵေႃႉၵေႃႈ တိူဝ်ႉထီႇ ပွၵ်ႈထီႇၼၼ်ႉၼႃႇ ပွၵ်ႈထီႇ တိူဝ်ႉထီႇ။ ပၢတ်ႈၼႆႉၼႆႉ မီးသွင်ၵေႃႉၼႃႇ ပွၵ်ႈထီႇၼႆႉၼႃႇ ၸိုဝ်ႈဝႃႈ ၸၢႆးၼုၼႃႇ ယူႇတီႈမႄႈၸူဝ်ႉၼႆႉ ဢၼ်ၼႆႉၵေႃႈ ပွၵ်ႈထီႇၼႃႇ ပွၵ်ႈထီႇ။ ၶဝ်သိုဝ်ႉမၢႆၽူင်းတီႈလုင်းသြႃႇၼႆႉ ၵူၼ်းၵေႃႉယူႇၸၢင်ႉၽိူၵ်ႇၼႆႉ ယူႇၸၢင်ႉၽိူၵ်ႇၼႆႉ ၸိုဝ်ႈတႆးၼႆႉ ဢမ်ႇႁူႉ ၸိုဝ်ႈမိူင်းထႆးႁွင်ႉ ၼမ်ႉၽိုင်ႈ ၼၢင်းၽိုင်ႈၼႃႇ ပွၵ်ႈထီႇၼႃႇ ၼေႃႈ။ ပိူၼ်ႈလႆႈၵႂႃႇမၢႆၽူင်းလီ ပိူၼ်ႈတိူဝ်ႉထီႇ ပွၵ်ႈထီႇၵၼ်။ ပေႃးသိုဝ်ႉမၢႆၽူင်းလီၼႆႉ ၼႃႈၵၢၼ်လီ တႆးၵေႃႉႁၵ်ႉ ၼႃႈႁိူၼ်းလီ မီးငိုၼ်းငၢႆႈ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ။ ၵူၺ်းၵႃႈ မၢႆၽူင်းၼႆႉၵေႃႈ မၼ်းတေပၼ်ဢၵျူဝ်း ၽၢႆႇလႂ်ၽၢႆႇၼၼ်ႉၶႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆၵေႃႈ လူဝ်ႇလႆႈမီးပိင်ႇၺႃႇလီ ၺၢၼ်ႇလီ ပိင်ႇၺႃႇလီၶႃႈ။ ၼၼ်ႉၵေႃႈ မၢႆၽူင်းမီးပိင်ႇၺႃႇ။ ပေႃးဝႃႈပဵၼ်ၵူၼ်းလူင်ၼႆၵေႃႈ လူဝ်ႇမီးသတိပိင်ႇၺႃႇ ဢၼ်ၼၼ်ႉၵေႃႈ မၢႆၽူင်းလီထႅင်ႈမဵဝ်း။ ပေႃးဝႃႈပဵၼ်ၵူၼ်းႁႃငိုၼ်းၼႆၵေႃႈ မၢႆၽူင်းမီးငိုၼ်းၼႆ သမ်ႉထႅင်ႈမဵဝ်း။ ပေႃးဝႃႈပဵၼ်ၵူၼ်းႁဵတ်းတႃးသီၼႃႇ တႃးသီၼႆ သမ်ႉထႅင်ႈမဵဝ်း၊ ၵူၼ်းယဵပ်ႉၶူဝ်းၼႆ သမ်ႉထႅင်ႈမဵဝ်း၊ ၵူၼ်းႁွင်ႉၵႂၢမ်းၼႆ သမ်ႉထႅင်ႈမဵဝ်းၼႃႇ။ မၢႆၽူင်းၼႆႉ ပဵၼ်ၽၢႆႇလႂ်ၽၢႆႇၼၼ်ႉၼႃႇ ပၼ်ဢၵျူဝ်း ၽၢႆႇလႂ်ၽၢႆႇၼၼ်ႉၶႃႈ။ ပေႃးႁႂ်ႈမႅၼ်ႈၸွမ်းတၢင်းလူဝ်ႇၵေႃႈ ထူဝ်းမႃးထၢမ်ၼႃႇ၊ ပေႃးတေသိုဝ်ႉၵေႃႈ ထူဝ်းမႃးထၢမ်၊ ပေႃးၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉၼေႃႈ။ လုင်းသြႃႇၼႆႉၶၢႆဢႃႈ ၶၢႆမၢႆၽူင်းဢၼ်လီၼႆႉ မၢႆၽူင်းမီးငိုၼ်းမီးၶမ်းၶႃႈ။ မၢႆၽူင်းမၢၵ်ႈမီးငိုၼ်းၶမ်းၶႃႈ။ 062 621 4315။ ဢၼ်ၼႆႉမၼ်းလီၶႃႈ၊ မၼ်းမီး 21 21 ၵေႃႈမၼ်းလီၶႃႈၼႃႇ။ ဢဝ်ပႅတ်ႈႁႄႉ ထႅင်ႈၵေႃႉၶႃႈ 080 502 2121 လႄႈၵေႃႈ 17 ၼႃႇ။ ဢၼ်ၼႆႉမၼ်းလီၶႃႈၼေႃႈ၊ မၼ်းလီ 02 ၵေႃႈမၼ်းလီ၊ 21 ၵေႃႈမၼ်းလီ၊ 12 ၵေႃႈမၼ်းလီ၊ 21 ၵေႃႈမၼ်းလီ။ ဢဝ်ပႅတ်ႈႁႄႉ ၵေႃႈႁႃမႂ်ႇၶႃႈၼေႃႈ။ 092 511 48735 ၼေႃႈ။ ဢၼ်ၼႆႉမၼ်းလီၶႃႈ၊ မၼ်းမီး 7337 ၶႃႈ။ 7337 ၼႆႉ လႆႈသတိၼႃႇ၊ ၵႃးၽႃႇ လူတ်ႉၽႃႇ ၺႃးၽေးၼမ်ႉမႆႈ တၢင်းမႆႈ ၽေးၾႆးၼမ်။ တူၺ်းထႅင်ႈၵေႃႉ 099 259 5582 ဢၼ်ၼႆႉလီၶႃႈ။ 097 889 699 ဢၼ်ၼႆႉလီၶႃႈၼႃႇ လီၶႃႈ။ 09251487375 ဢၼ်ၼႆႉဢမ်ႇလီၶႃႈ။ 73 ၵေႃႈဢမ်ႇလီ 37 ၵေႃႈဢမ်ႇလီၼေႃႈ။ 73 37 ၼႆႉဢမ်ႇလီၶႃႈ ယႃႇပေၸႂ်ႉၼႃႇ။ 37 73 ၼႆႉ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၸၢင်ႈၺႃးၼမ်ႉမႆႈ ၾႆးမႆႈ ႁဵတ်းၵၢၼ်ၵေႃႈ ပိူၼ်ႈဢမ်ႇလူ ပိူၼ်ႈဢမ်ႇႁၵ်ႉၶႃႈ။ 37 73 ၼႆႉဢမ်ႇလီၶႃႈ။ လႆႈၶႃႈ။ ပေႃးၶႂ်ႈလႆႈမေးႁၢင်ႈလီၵေႃႈ မၢႆၽူၼ်းၵူၼ်းၸၢႆးၼႆႉၼႃႇ ပေႃးၶႂ်ႈလႆႈမေးၸႂ်လီ ပေႃးၶႂ်ႈႁႂ်ႈမေးႁၵ်ႉၼႆၼေႃႈ ၵေႃႈထူဝ်းထၢမ်မႃးလႄႈ မီးယူႇ မီးၶႃႈ။ ၶႂ်ႈၽူဝ်ႁၵ်ႉၵေႃႈမီးၶႃႈၼေႃႈ မီးၵူႈမဵဝ်းၶႃႈ။ ထၢမ်မႃးၼႂ်းလၢႆးၼႃႇ 09935565689 ဢၼ်ၼႆႉလီၶႃႈ။ 0898348799 ဢၼ်ၼႆႉလီၶႃႈၼႃႇ လီၶႃႈ။ ၸိူဝ်းၼႆႉၵေႃႈလႆႈၶႃႈၼႃႇ ၸိူဝ်းၼႆႉလီၶႃႈၼႃႇ။ 0993925969 ဢၼ်ၼႆႉလီၶႃႈၼႃႇ။ 596 ႁူၺ်ဢွၵ်ႇၵႂႃႇႁႂ်ႈ ၸွင်ႇထုၵ်ႇႁူၺ်ၶႃႈၼႃႇ။ ပၢတ်ႈၼႆႉ ႁူၺ်ဢွၵ်ႇ 596 ၶႃႈ ၸွင်ႇတိူဝ်ႉထီႇၶႃႈ ၸွင်ႇထုၵ်ႇႁူၺ်ၶႃႈၼႆႉ။ မၢႆၽူၼ်းသူၸဝ်ႈၼႆႉ မၢႆၽူၼ်းမႅၼ်ႈဢဝ်လီလီၼႆႉ 596 ၼႆႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈလဵဝ်ၼႆႉ ၸမ်လႆႈ 10 မူင်းၶႃႈၼႃႇ၊ ၸမ်လႆႈ 10 မူင်းဢႃႉ။ ႁဝ်းၶႃႈလၢတ်ႈတေႃႇၵၼ်မႃးၵေႃႈ ၶၢဝ်းယၢမ်းမၼ်းထိုင် 1 ၸူဝ်ႈမူင်းဢႃႉ။ ၵေႃႈမိူဝ်ႈၼႆႉၵေႃႈ ယွၼ်းၵိုတ်းၵၼ်ၼႆႉၵွၼ်ႇၼႃႇ။ ဝၼ်းၽုၵ်ႈဝၼ်းႁိုဝ်း သင်ဝႃႈၶၢဝ်းတၼ်းလႄႈ မီးၶၢဝ်းယၢမ်းၼႆၵေႃႈ တေမႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူၼ်းသူၸဝ်ႈထႅင်ႈၼေႃႈ။ ပေႃးဝႃႈ ဢၼ်ထၢမ်မႃးၵေႃႈ မီးတင်းတင်းၼမ် ပႆႇတၼ်းလႆႈလၢတ်ႈၼေႃႈ။ မၢင်ၵေႃႉၵေႃႈ လၢတ်ႈဢမ်ႇတၼ်း မၼ်းၶၢမ်ႈၵႂႃႇ ၸိူင်ႉၼၼ်ၵေႃႈ ယွၼ်းၵၼ်တေႃးၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉထၢမ်မႃးတင်းသွင်ၵေႃႉၵေႃႈ ဢၢၼ်ႇပၼ်ႁႂ်ႈၵွၼ်ႇ။ 0619900563။ ဢၼ်ၼႆႉ သုၼ်မၼ်းၼမ်ၼႃႇၶႃႈၼေႃႈ။ ပေႃးၵႂႃႇသိုဝ်ႉမၢႆၽူၼ်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ သုၼ်ဢဝ်တူဝ်လဵဝ်ၵူၺ်း ၸင်ႇၵွႆႈလီ။ 0652478961 ဢၼ်ၼႆႉလီၶႃႈၼႃႇ။ 0652478961 ဢၼ်ၼႆႉလီၶႃႈ။ 09250630637 ဢၼ်ၼႆႉဢမ်ႇလီၶႃႈ။ သုၼ်မၼ်းၵေႃႈၼမ်ၼႃႇ၊ 6006 ၵေႃႈဢမ်ႇလီ၊ 0330 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီၶႃႈ။ လိူၵ်ႈဢၼ်မႂ်ႇၶႃႈၼေႃႈ၊ လိူၵ်ႈဢၼ်လီၶႃႈ။ လိူၵ်ႈၸႂ်ႉဢၼ်လီမၼ်း ႁႂ်ႈပေႃးလႆႈမၢႆၽူၼ်းလီ တႃႇၸၢတ်ႈပၢၼ်ၸဝ်ႈၵဝ်ႇတေလီ၊ ႁႂ်ႈမၢၵ်ႈမီးငိုၼ်းၶမ်းၼမ်၊ ႁႂ်ႈယူႇလီၵိၼ်ဝၢၼ်၊ ႁႂ်ႈမီးငိုၼ်းမီးၶမ်း၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼေႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။